ၼႂ်းဝၼ်းမိူဝ်ႈၼႆႉ ယၢဝ်းထိုင်မႃး ဝၼ်းထူၼ်ႈ 10 ပီသႃႇသၼႃႇ ၽြႃးသမ်ႇမႃႇသမ်ႇပုတ်ႉထၸဝ်ႈ ၶဝ်ႈမႃးဝႃႈလႆႈယူႇ 2569 ၽဝၼ်သႃႇ ပီလၢႆးသင်ႇၶ ပၼ် 388 တူဝ်။ လိူၼ် 7 လွင်ႈမႃးဝႃႈလႆႈယူႇ 6 ၶမ်ႈ ပီၶရိတ်ႉ ဝၼ်းထီႉ 7 လိူၼ် 5 ပီ 2026 ၼႂ်းပၢင်သၢင်ႈတိူဝ်းၵမ် ထမ်းတြႃး ဢၼတ်ႉတ ဝိပသ်သၼႃႇ ၽႃႇဝၼႃႇ ဢၼ်ယူႇထမ်း ဢၼတ်ႉတ ပွၵ်ႈၵမ်းထူၼ်ႈသွင် တီႈဝတ်ႉၽြႃးထၢတ်ႈၸွမ်ၼၵ်း ဝၢၼ်ႈတႅၼ်ႇဝၢၼ်ႈလွမ်း ဢိူင်ႇမိူင်းလင်း ၼႃႈၵွၼ်းမိူင်းၸဵင်းတုင်။ ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈ သိုပ်ႇယၢင်ႈတၢင်း ၶဝ်ႈၸူးၽြႃးၼိပ်ႉပၢၼ်ႇ ပဵၼ်ဝၼ်းထူၼ်ႈ 10။ ပေႃးၸၼၼ်ႉၼႆၵေႃႈ ၶေႃၸရိူၼ်းသုၵ်းၸရိူၼ်းထမ်း ၸုင်မီးၵႄႇၽြႃးသင်ႇၶႃႇ လႄႈ ၽိၵ်ႉၶုသႃႇမၼဵၼ်း ဢုပႃႇသၵ ဢုပႃႇသိၵႃႇ ၼၵ်ႉယေႃးၵီႇ ၽူႈလႆႈမႃးၶဝ်ႈႁူမ်ႈ တိုဝ်းပတိပတ်ႉၵမ်ၵၼ်ၼႆၵေႃႈ မီးယူႇ 56 57 ၼႆၵေႃႈ ဢၼ်ၼႆႉၵေႃႈ လႆႈ တိုင်ပႃး ဢၼ်မႃး ဝၼ်းၼႆႉၼိုင်ႈပွၵ်ႈ ၵေႃႈၶႂ်ႈတႅမ်ႈမွၵ်ႈ 60 ၸိူင်ႉၼႆၼေႃႈ၊ 60 60 ပၢႆဢိတ်း ၵေႃႈႁဝ်းမႃးဝၢၼ်ၸိူဝ်ႉဝၢၼ်ၽၼ်းမၼ်းဝႆႉ။ ၼႃႇ ႁဝ်းမီးဝေႇလႃႇ ၵႃႈႁိုဝ်ၵေႃႈ ဢမ်ႇၸၢင်ႈဝႃႈ ႁဵတ်းလႆႈၵႃႈႁိုဝ်ၵေႃႈ လီၵၼ်ၼၼ်ႉ ၵေႃႈမၼ်းပဵၼ် ၽယူဝ်ႇၸၼ တေႃႇတူဝ်ႁဝ်းၵၼ်ၼၼ်ႉၵေႃႈ ဢၼ်တီႈဢၼ်ႁဝ်း ပတိပတ်ႉၵၼ်ယူႇၼႆႉ ၽႂ်ႁဵတ်းၵေႃႈ ႁူႉ ၵေႃႈၼၼ်ႉ မၼ်းတေလႆႈ မဵဝ်း ၶွင်ၵိၼ်မိူၼ်ၵၼ်ၼႃႇ ၽႂ်ၵိၼ်ၵေႃႈ မၼ်းဢိမ်ႇ ႁဝ်းၵေႃႈ ဢမ်ႇၸၢင်ႈၽိူဝ်ႇပိူၼ်ႈ ပိူၼ်ႈၵေႃႈ ဢမ်ႇၸၢင်ႈၽိူဝ်ႇႁဝ်း မၼ်းလူဝ်ႇမေႃႁိမ် ပေႃးတေဝႃႈတႄႉတႄႉ ဢၼ်ႁဝ်းလႆႈမႃးပိုတ်ႇ ပတိပတ်ႉၵၼ်ၼႆႉၼႆႉ မိူၼ်ၼင်ႇႁဝ်းမႃးၶုတ်းသႅင် ပိူၼ်ႈၸူၼ်ၵၼ်မႃးႁႃသႅင် တီႈလႂ်ဝႃႈ သႅင်မၼ်းၵိူတ်ႇၶိုၼ်ႈၼႂ်းမိူင်းၸဵင်းတုင်ဢႃႉၼေႃႈ။ သမ်ႉၵိူတ်ႇတီႈလႂ်ၼႆႉ မႃးၵိူတ်ႇတီႈၽြႃးထၢတ်ႈၸွမ်ၼၵ်းၼႆႉ ၵိူတ်ႇတီႈ ပီႈၼွင်ႉဝၢၼ်ႈတႅၼ်ႇၼႃႇ ႁဝ်းၵေႃႈဢဝ်ပီႈၼွင်ႉဝၢၼ်ႈတႅၼ်ႇပဵၼ်ၵဝ်ႉၼၼ်ႉၼႃႇၼေႃႈ။ ဢၼ်ႁဝ်းတႄႉပဵၼ်ၶႅၵ်ႇ ႁဝ်းတႄႉယူႇတၢင်းၼွၵ်ႈ မိူၼ် ပေႃႈမႄႈသတ်ႉထႃးၶဝ် ဢၼ်လုမ်းလႃး ထၢတ်ႈၼႆႉၼႆႉၵေႃႈ ဢၼ်ပဵၼ်လၵ်းမၼ်းၼၼ်ႉၼေႃႈ ပဵၼ်ၵဝ်ႉပဵၼ်ငဝ်ႈမၼ်းၼၼ်ႉၼႃႇ တီႈဝႃႈတႄႉၵေႃႈ ၵႅဝ်ႈသႅင်ၼႆႉ မၼ်းဢွၵ်ႇတီႈဝၢၼ်ႈတႅၼ်ႇဝၢၼ်ႈလွမ်းၼႆႉၼေႃႈ။ ပိူၼ်ႈၵေႃႈလုၵ်ႉတီႈၵႆမႃး လုၵ်ႉဢဝ်တၢင်းမိူင်းသၢတ်ႇမိူင်းတုမ်း လုၵ်ႉဢဝ်တၢင်းၼႂ်းဝၢၼ်ႈၼႂ်းဝဵင်း လုၵ်ႉဢဝ်တၢင်းမိူင်းသိပ်းသွင်ပၼ်းၼႃးမႃး တီႈလႂ်ဝႃႈ လုၵ်ႉမႃးၵူႈတီႈၵူႈတၢင်း တၢင်းသၢမ်သႅင်ၵေႃႈမႃး တၢင်းသီႇသႅင်ၵေႃႈမႃး ႁဝ်းယင်းတွၼ်ႈလႆႈယိၼ်းၼႆပွၵ်ႈၵၼ်ၼေႃႈ ပေႃးႁဝ်းယူႇၼႂ်းမိူင်းပွတ်းဢွၵ်ႇၶူင်းၼႆႉ ပေႃးႁဝ်းဢမ်ႇလႆႈ ပိုတ်ႇၶေႃႈပတိပတ်ႉထမ်းၼႆႉၵေႃႈ ႁဝ်းၵေႃႈတေဢမ်ႇႁူႉဢႃႈ။ ၵွပ်ႈပိူဝ်ႈၼႂ်းမိူင်းတႆးၼႆႉလႄႈ ႁဝ်းဝႃႈ ၵွပ်ႈပိူဝ်ႈၵႂၢမ်းမၼ်းမိူၼ်ၵၼ်ၼၼ်ႉၼႃႇ ႁဝ်းဝႃႈ တီႈလႂ်ဝႃႈပဵၼ်တႆးဢၼ်ၼိုင်ႈဢၼ်လဵဝ်ဢႃႈ ပေႃးတေဝႃႈတႄႉ တႄႉၵေႃႈ မၼ်းတေဝႃႈ ပဵၼ်ၵဝ်ပဵၼ်ၸုမ်းၶိုၼ် ၵဝ်ပဵၼ်ၸုမ်းမိူင်းၼိူဝ် ၵဝ်ပဵၼ်ၸုမ်းတႆး ၵဝ်ပဵၼ်ၸုမ်းလွႆ ၸုမ်းသင်ၼႆႉ မၼ်း တီႈတႄႉ မၼ်းလူဝ်ႇမီးၸုမ်းသင်ၼၼ်ႉၼႃႇ။ ၶဝ်ႈၵိၼ်ၶဝ်ႈၼႆႉ ႁဝ်းၵေႃႈပွင်ၵၼ်ၼႃႇၼေႃႈ၊ ၵိၼ်ၼမ်ႉႁဝ်းၵေႃႈပွင်ၵၼ်ၼႃႇ။ မိူင်းထႆးၵေႃႈ ပိူၼ်ႈၵေႃႈဝႃႈ ၵိၼ်ၶဝ်ႈၵိၼ်ၼမ်ႉမိူၼ်ၵၼ်ၼႃႇ၊ မိူင်းလၢဝ်းၵေႃႈ ၵိၼ်ၶဝ်ႈၵိၼ်ၼမ်ႉ။ မိူင်းတင်း 12 ပၼ်းၼႃးၼႆႉ ၶႅၼ်းၼမ်လိူဝ်တင်းႁဝ်းတင်းၵၼ်ၼႃႇ။ ၵွၼ်ႇတီႈဢၼ်ပဵၼ်တႆးယူႇၼႂ်းမိူင်း 12 ပၼ်းၼႃးၼႃႇ ၸွင်ႇဝႃႈမၼ်းၸႅၵ်ႇၽႄၸိူဝ်ႉၶိူဝ်းၼၼ်ႉၼႃႇ။ လႄႈဝႃႈ ၼႂ်းသၢႆမၢႆၶွၼ်ႈၼႂ်းလူၵ်ႈၼႆႉ မၼ်းမီးယူႇ 7000 လၢၼ်ႉပၢႆဝႃႈ ၶွၼ်ႈၼႂ်းလူၵ်ႈၵမ်ႇၽႃႇၼႆႉ။ ၵူၺ်းၵႃႈ ဢၼ်ႁူႉၸၵ်းဝႃႈ ၵိၼ်ၶဝ်ႈၵိၼ်ၼမ်ႉ ဢၼ်လၢတ်ႈၵႂၢမ်းပွင်ၵၼ်ၼၼ်ႉၼႃႇ မိူၼ်ၶိုၼ် မိူၼ်တႆ မိူၼ်လိုဝ်ႉ ၸိူဝ်းၼႆႉ တီႈတႄႉမၼ်းလုၵ်ႉတီႈလဵဝ်ၵၼ်မႃးသဵင်ႈသဵင်ႈဢႃႈ။ မီးၵႃႈၼႆႉ မီးယူႇ 1000 လၢၼ်ႉပၢႆဝႃႈ။ ၼႂ်းၸဵတ်းပုၼ်ႈၼႆႉ မၼ်းမီးၼိုင်ႈပုၼ်ႈ တီႈဝႃႈၼမ်တီႈသုတ်းဢႃႈ ၼႂ်းလူၵ်ႈၼႆႉ။ တွင်းဝႃႈ ပေႃးႁဝ်းၽွမ်ႉၵၼ်ၼႆႉ ၽႂ်ၵေႃႈဢမ်ႇၶိုတ်းႁဝ်း။ ၸွင်ႇဝႃႈ သႃႇသၼႃႇ ၽႃႇသႃႇၼႆႉ ႁဝ်းဢမ်ႇပေႃးလီလွင်ႈလီလိုမ်း။ ႁဝ်းပွင်ႇၸႂ်ဢၼ်လႂ်ၵေႃႈလီ ႁဝ်းယႃႇပေပႆယႅၵ်ႈ။ ဢၼ်ၼႆႉပဵၼ်တႆးဝႃႈ ဢၼ်ၼႆႉပဵၼ်ၶိုၼ်ဝႃႈ ဢၼ်ၼႆႉပဵၼ်သၢႆၶိုၼ်သၢႆတႆးဝႃႈ သၢႆမၢၼ်ႈသၢႆသင်ၼႆႉ ဢမ်ႇလီယႅၵ်ႈ။ ႁဝ်းပဵၼ်ပုတ်ႉထသႃႇသၼႃႇၼႆႉ ႁဝ်းပဵၼ်ပေႃႈၵေႃႉလဵဝ်ၵၼ်ၼႃႇ ပဵၼ်ပေႃႈမႄႈၵေႃႉလဵဝ်ၵၼ်ၼႃႇ။ ပေႃးႁဝ်းယုမ်ႇယမ်သႃႇသၼႃႇၽြႃးပုတ်ႉထၸဝ်ႈၵေႃႈ ၸွင်ႇဝႃႈ ႁဝ်းဢမ်ႇလီယႅၵ်ႈၼၼ်ႉၼႃႇ။ မိူၼ်ၸဝ်ႈတႄႉၵေႃႈ ၽၢႆႇတႆးၵေႃႈဢမ်ႇပဵၼ် ၽၢႆႇမၢၼ်ႈၵေႃႈဢမ်ႇပဵၼ် ၽၢႆႇၶိုၼ်ၵေႃႈဢမ်ႇပဵၼ်ဢႃႈ ၽႂ်မႃးၵေႃႈလႆႈမူတ်းဢႃႈၼေႃႈ ၽၢႆႇၼႆႉၵေႃႈၶဝ်ႈမူတ်းဢႃႈ။ ႁဝ်းပဵၼ်လုၵ်ႈၽြႃးပုတ်ႉထၸဝ်ႈလူး။ ပေႃးႁဝ်းယင်းတိုၵ်ႉပဵၼ်ၽၢႆႇယူႇၼႆႉ ပဵၼ်ဢတ်ႉတယူႇဢႃႈ။ ၵေႃႈပဵၼ်တႆးလူး ပဵၼ်တြႃးတႆးလူး ပဵၼ်တြႃးမၢၼ်ႈလူး ပဵၼ်တြႃးၶိုၼ်လူးၼႆႉ ႁဝ်းယႃႇပေယႅၵ်ႈ ႁဝ်းယႃႇပေၸႅၵ်ႇၽႄ။ ၵူၺ်းၵႃႈ ၵွပ်ႈပိူဝ်ႈဢၼ်ႁဝ်းလႆႈမႃးၶဝ်ႈႁူမ်ႈၵၼ်ၼႆႉ တႆးၵေႃႈပိူၼ်ႈမီးၼေႃႈ ႁဝ်းၵေႃႈတေလႆႈႁေႃးတႆးၽွင်ႈၼၼ်ႉၼႃႇ ၵေႃႈယႃႇပေၶဝ်ႈၸႂ်ၽိတ်းဢႃႈၼေႃႈ။ ဝႃႈပဵၼ်တႆးၼႆႉ ပေၶဝ်ႈၸႂ်ၽိတ်းဢႃႈ တီႈတႄႉ မိူၼ်ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ႁဝ်းလူဝ်ႇၽွမ်ႉၵၼ်ၼၼ်ႉၼႃႇ။ ၵႃႈၼႆႉ ပေႃးႁေႃးၶိုၼ်ၼႆႉၵေႃႈ ပီႈၼွင်ႉတႆးၵေႃႈမိူၼ်ၵၼ်ၼႃႇ မၼ်းပဵၼ်ၶိုၼ်ဢၼ်ၼၼ်ႉၼႆႉၵေႃႈ မၼ်းလီဝႃႈၼၼ်ၵေႃႈ ပေႃးႁေႃးၶိုၼ်ၼႆႉၵေႃႈ ပဵၼ်ၶိုၼ်ဢၼ်ၼၼ်ႉ ၸႂ်ႈတႆးႁဝ်းလူင်ၼႆႉၵေႃႈ တႆးၵေႃႈဢမ်ႇလီဝႃႈၼေႃႈ။ ၵွပ်ႈပိူဝ်ႈၵႂၢမ်းႁဝ်းပွင်ႇၵၼ်ၵေႃႈယဝ်ႉၼႃႇ ၼေႃႈ။ တီႈ ပမႃႇသၵႃး သူလူဝ်ႇတူႇတူႇဝႆႉလႄႈၼေႃႈ တီႈ ဢူးၸိၼ်ႇၼေႃႈ ပႃႇႁေႃးလႄႈ မၼ်းတီႈယူႇ သျၢၼ်းႁေႃးၼႃႇ ၵုင်ႇသၢၼ်းႁေႃးၼႃႇ ပႃႇႁေႃးလႄႈ ၼႃႇမလႄႈ ပုလူဝ်ႇ မႁေႃးပႃႇပူႇလူဝ်ႇ ဢၽိယမေႇ သူလူဝ်ႇ ပုတ်ႉထသႃႇသၼႃႇ သူလူဝ်ႇ တူႇတူႇဝႆႉ တူႇတူႇဝႆႉ မျၢတ်ႈသႂႃႇၽယႃး သူလူဝ်ႇ တြႃးႁေႃးလူဝ်ႇ တူႇတူႇဝႆႉလႄႈ တီႈဢထိၵ သူလူဝ်ႇ သဵတ်ႈၸႃႇလႄးပႃးလူဝ်ႇ ဢမၢၼ်ႇဝႆႉ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇ ၼိရေႃးထသဵတ်ႈၸႃႇလူဝ်ႇ တူဝ်ဢမၢၼ်ႇလူဝ်ႇ ပျေႃႇလႄႈ တီႈဢၼႄးၼႄး သူလူဝ်ႇ တိလူဝ်ႇ ယႃႉဝႆႉလႄႈ ဢမျႃး တိဝႆႉ သူလူဝ်ႇ ယူႇလႄႈ မျႃးတိ သူလူဝ်ႇ ယူႇလႄႈ ပိၺ်ႇၺႃႇမျႃး သူလူဝ်ႇ ယူႇလႄႈ တီႈဢထိၵမၼ်းလူဝ်ႇ တုၵ်ႉၶလူဝ်ႇ ပႃႇတုၵ်ႉၶလႄႈလူဝ်ႇ ၼႃႇမႃႇ ၸိၼ်မႃႇ ပူႇမႃႇ သဵင်ႈယိၼ်းမႃႇ တႃႇလူဝ်ႇ ဢၵုင်ႇလူင်မႃးလူဝ်ႇ တုၵ်ႉၶသဵတ်ႈၸႃႇပေႃႈ။ ဢၵျွင်းတုၵ်ႉၶသူလူဝ်ႇ ၵူဝ်ႉလူဝ်ႇသီႇလႄႈ ပႂ်ႉလူဝ်ႇသီႇလႄႈ ငႃႇလူဝ်ႇသီႇလႄႈ ႁိၼ်လူဝ်ႇသီႇလႄႈ သဵတ်ႈလူဝ်ႇသီႇလႄႈ ၼႃႇလူဝ်ႇသီႇလႄႈ တႃႇဢၵျွင်းတုၵ်ႉၶ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ သီႇ တိပိပိသူလူဝ်ႇ မၵ်ႉၵသဵတ်ႈၸႃႇလူဝ်ႇ ဢၵျွင်းသုၶလူဝ်ႇ ဢၵျွင်းသုၶသူလူဝ်ႇ ၵူဝ်ႉလူဝ်ႇမသီႇႁူႉ ၵွင်ႈလူဝ်ႇမသီႇႁူႉ သီႇၶွင်လူဝ်ႇမသီႇႁူႉ ပႂ်ႉလူဝ်ႇမသီႇႁူႉ သဵတ်ႈလူဝ်ႇမသီႇႁူႉ ငႃႇလူဝ်ႇမသီႇႁူႉ ၼဝ်ႈသူင်သူလူဝ်ႇ ၼႃႇသူလူဝ်ႇမသီႇႁူႉ လူဝ်ႇ ဢၼတ်ႉတ တီႈဢထိၵဝႆႉ တြႃးမႃး ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ဢၵျွင်းသုၶသူလူဝ်ႇ ဢၵျူဝ်းသုၶ ဢၵျူဝ်းသုၶသူလူဝ်ႇ ၼိရေႃးထသဵတ်ႈၸႃႇပေႃႈ ၼိၸ်ႉၸ သၼ်ႇတိ သုၶ ဢမတ တႃႇလူဝ်ႇ ဢၵျူဝ်းသုၶ တီႈဢထိၵလူဝ်ႇ တြႃးထၢႆႇမႃးလူဝ်ႇ ဢၵျွင်းတုၵ်ႉၶလူဝ်ႇ ဢယေးၸီးတႄႉ ဢတ်ႉတတိတ်ႉထိ ဝိၸိၵိတ်ႉသႃႇသူလူဝ်ႇ ပထမသုင်သူလူဝ်ႇ ဢၵျွင်းတုၵ်ႉၶ ဢၵျွင်းတုၵ်ႉၶ တိပိပိသူလူဝ်ႇ ဢထိတ်ႉထၢၼ်ႇသူလူဝ်ႇ ၼၼၢႆႇလူဝ်ႇ ၼၼၢႆႇ ဢထိတ်ႉထၢၼ်ႇ သီႇပိပိသူလူဝ်ႇ ပႃႇပႃႇရမီႇယႃႉလူဝ်ႇ ပႃႇပႃႇရမီႇယႃႉ သဵတ်ႈၸႃႇပႃႇရမီႇလူဝ်ႇယႃႉတႄႉ ဢထိတ်ႉထႃႇၼပႃႇရမီႇလူဝ်ႇယႃႉတႄႉ ၼဵၵ်ႉၶမပႃႇရမီႇလူဝ်ႇယႃႉတႄႉ ၶၼ်ႇတီႇပႃႇရမီႇလူဝ်ႇယႃႉတႄႉ ဝီႇရိယပႃႇရမီႇလူဝ်ႇယႃႉတႄႉ ၼေႃႈ။ တြႃး ၽူင်းၽူင်းသူလူဝ်ႇ သီႇတႄႉ တီႈသျၢၼ်းသၵႃး တြႃးႁေႃးမႃးလူဝ်ႇ ပမႃႇသၵႃးသူလူဝ်ႇ ပျေႃႇသူလူဝ်ႇ သီႇတႄႉ လူဝ်ႇသူလူဝ်ႇ တွင်းလူဝ်ႇယႃႉတႄႉၼေႃႈ။ တီႈသျၢၼ်းသၵႃးမႃး ပမႃႇသၵႃးမႃးလူဝ်ႇ သၵႃးပႅတ်ႇလူဝ်ႇသီႇတႄႉ လူဝ်ႇသီႇတႄႉ ၵေႃႈႁဝ်းလႆႈႁဵတ်း သိမ်းၵတ်းဝႆႉ မီးယူႇၼေႃႈ။ မိူၼ်ၼင်ႇႁဝ်းႁေႃးတြႃးတႆးယဝ်ႉၼႆၵေႃႈ ႁဝ်းသမ်ႉၶိုၼ်းပိၼ်ႇပဵၼ်ၵႂၢမ်းမၢၼ်ႈၸွမ်းၼႆႉ။ ၵေႃႈမီးယူႇ မိူဝ်ႈၼႂ်းတႃႈၶီႈလဵၵ်း ႁဵတ်းဝႆႉယူႇၼင်ႇၵဝ်ႇ။ ပေႃးၽႂ်ၶႂ်ႈထွမ်ႇတူၺ်း ဢမ်ႇၶဝ်ႈၸႂ်တြႃးတႆးၼႆၵေႃႈ ၶႂ်ႈထွမ်ႇၶိုၼ်းတြႃးမၢၼ်ႈၼႆၵေႃႈ လႆႈယူႇၵူၺ်းၼေႃႈ။ ၼၼ်ႉၵေႃႈ သမ်ႉၶႂ်ႈထွမ်ႇတြႃးတႆးၼႆၵေႃႈ ပွင်ႇသဵၼ်ႈမၢႆဝႆႉ ၵွပ်ႈပိူဝ်ႈၼႂ်းပွၵ်ႈၵမ်းထူၼ်ႈၼႆႉၼႆၵေႃႈ တၵႃႇႁဝ်းၶဝ်လႆႈမႃးလူႇမႃးတၢၼ်း ၵူႈၸိူဝ်ႉၵူႈသၢမ်သႅၼ်းပိူင်ၼႆၵေႃႈ ၵွပ်ႈပိူဝ်ႈတၵႃႇသတ်ႉထႃးၶဝ်ၵေႃႈၼမ် လႆႈလူႇၶဝ်ႈသွမ်း ၽၵ်းသွမ်း မၢင်ဝၼ်းၵေႃႈမီးသွင်တႃႇၼ သၢမ်တႃႇၼ သီႇတႃႇၼ ၵွပ်ႈပိူဝ်ႈငိုၼ်း ဢုတ်ႉၸႃႇတီႈဢၼ်တၵႃႇၶဝ်လႆႈလူႇတၢၼ်းၼၼ်ႉၼႆၵေႃႈ မၼ်းၵေႃႈတေဢမ်ႇႁၢႆၵႂႃႇတၢင်းလႂ်ၼင်ႇၵဝ်ႇ။ ဢၼ်ၼႆႉၵေႃႈၶႂ်ႈမွၵ်ႇၵၢဝ်ႇဝႆႉ။ ယွၼ်ႉပိူဝ်ႈၼၼ်ၼႆ သမ်ႉၶိုၼ်းတေတွပ်ႇတႅၼ်းၶိုၼ်းလႄႈလႄႈ ဢဝ်ၶႅပ်းတြႃးၼၼ်ႉ ဢဝ်လူႇတၢၼ်းပၼ်ၶိုၼ်းတၵႃႇၶဝ်ၼႆၼေႃႈ။ လိူဝ်သေၼၼ်ႉ သင်ဝႃႈမၼ်းလိူဝ်ၼႆၵေႃႈ ႁဝ်းၵေႃႈသမ်ႉၶိုၼ်းတေလႆႈႁဵတ်း တီႈၼႂ်းၽြႃးထၢတ်ႈၸွမ်ၼၢၵ်ႈၼႆႉၵႂႃႇ လႄႈမၼ်းၶၢတ်ႇၵႂႃႇ ၼမ်ႉဢမ်ႇမီး ၾႆးဢမ်ႇမီး တီႈလႂ်မၼ်းပႆႇတဵမ်ထူၼ်ႈၼႆၵေႃႈ ႁဝ်းၵေႃႈတေလႆႈသၢင်ႈလၢင်းၵၼ်ၼေႃႈ။ ပေႃးထိုင်ဝၼ်းမိူဝ်ႈၽုၵ်ႈမႃး ပေႃးပိူဝ်ႈၸဝ်ႈသြႃႇႁဝ်းၵႂႃႇပိုတ်ႇပၢင်တြႃးတီႈလႂ်ၼႆၵေႃႈ ႁဵတ်းၸိူင်ႉၼႆ ၵူႈတီႈ တႃႈၶီႈလဵၵ်းၵေႃႈမိူၼ်ၵၼ် ထမ်ႈပွင်ႇၵေႃႈမိူၼ်ၵၼ် ယဝ်ႉၵေႃႈ တီႈၵၢတ်ႇၵူႇတွင်ႇၸီးၼၼ်ႉၼႆၵေႃႈမိူၼ်ၵၼ် တီႈလႂ်ၵေႃႈ ႁႂ်ႈမၼ်းမိူၼ်ၵၼ်သဵင်ႈသဵင်ႈ ဢမ်ႇၸႂ်ႈဝႃႈပီလႂ်ပီၼၼ်ႉ တေႃႇၸူဝ်ႈသုတ်းပၢၼ်ဢႃႈ။ ပေႃးဝႃႈယင်းၸွမ်းသဵၼ်ႈတၢင်းတီႈၸဝ်ႈသြႃႇဢွၼ်ႁူဝ်ထူဝ်းၼႃႈယူႇၼႆၼႆႉ ၵေႃႈလႆႈသဵမ်ႈဝႃႈၼႆႉ ပေႃးပေႉတူဝ်မႃးၼႆႉ တေလႆႈပဵၼ်ၽူႈဢွၼ်ႁူဝ်ထူဝ်းၼႃႈၵႂႃႇ ၼေႃႇတႅၼ်းၶိူဝ်းဢွၵ်ႇမႃးယဝ်ႉၼႆၵေႃႈ တေလႆႈၸွမ်းတီႈဢၼ်လႆႈႁဵၼ်းဝႆႉပၵ်းပိူင်ၼႆႉၼႃႇ။ ပိူၼ်ႈလႆႈလူႇလႆႈတၢၼ်းဝႆႉလိူဝ်ၵေႃႈႁိုဝ် ၵေႃႈႁႂ်ႈမၼ်းသၢင်ႈတီႈၼၼ်ႈၵႂႃႇ တီႈၼၼ်ႈပေႃးလႆႈ ၵေႃႈသမ်ႉၶိုၼ်းပဵၼ်ငိုၼ်းတႃႇၼ တီႈတၵႃႇႁဝ်းၶဝ်လႆႈမႃးႁူမ်ႈလူႇႁူမ်ႈတၢၼ်းၵၼ်လႄႈ ႁဝ်းၵေႃႈသမ်ႉၶိုၼ်းလိူဝ် ယဝ်ႉၵေႃႈ ႁဝ်းၵေႃႈသမ်ႉၶိုၼ်းၼင်ႇလႄႈ မၼ်းတေဢမ်ႇႁၢႆလၢႆၵႂႃႇ လႄႈ ပေႃးတေလႆႈႁဵတ်းလႆႈသၢင်ႈ မိူၼ်ၼင်ႇပီၵၢႆၼႆႉ ပီၼႆႉၼၼ်ႉၼႃႇ ဢၼ်ႁဝ်းလႆႈ မိူဝ်ႈပီၵၢႆပထမဢွၼ်တၢင်း ဢၼ်ႁဝ်းလႆႈပိုတ်ႇပၢင်တြႃးမႃးၼၼ်ႉၼႆႉၵေႃႈ ငိုၼ်းတၵႃႇႁဝ်းၶဝ်လႆႈလိူဝ်မႃးၽွင်ႈ တီႈတႃႇၶဝ်ႈၼမ်ႉၽၵ်းသွမ်းလိူဝ်ၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းမႄးသႃလႃး ပေႃးလႆႈယူႇလႆႈသဝ်းၵႂႃႇ တီႈလႂ်ဢၼ်တီႈမၼ်းၶႅမ်ႉၼႆႉၵေႃႈ ႁဝ်းၵေႃႈမႄး တေႃႇထိုင်မၼ်းၵေႃႈၶႅၼ်းမႃးလိူဝ်ပီၵၢႆၼေႃႈ ပီၼႆႉတႄႉၵေႃႈ သၵ်ႉသႃႇမႃးလိူဝ်ပီၵၢႆ လိူဝ်သေၼၼ်ႉ တေႃႇသိုပ်ႇၵႂႃႇပီတီႈမႃးၼႆႉၵေႃႈ မၼ်းတေၵွႆႈၵွႆႈမႄးၵႂႃႇႁႃလွႆးလွႆး မၼ်းပေႃးမီးဢၵျူဝ်းၽွၼ်းလီတၢၼ်ႇႁဝ်းၼၼ်ႉၼႃႇၼေႃႈ။ မၢင်ပွၵ်ႈႁဝ်းႁဵတ်းလိူဝ်ႁဵတ်းပူၼ်ႉ ဢမ်ႇမီးၽႂ်လုမ်းလႃး ဢမ်ႇမီးၽႂ်ယူႇၽႂ်သဝ်းၼႆၵေႃႈ မၼ်းထုရသင် မိူၼ်ဢဝ်ငိုၼ်းၵႂႃႇဝိုတ်ႉတူၵ်းၼမ်ႉၵၼ်ၼႃႇၵေႃႈ ၵွပ်ႈပိူဝ်ႈၼၼ်လႄႈ မၼ်းတေပဵၼ်ဢၵျူဝ်း တေပဵၼ်ၽွၼ်းလီတႄႉတႄႉၼႆႉ ႁဝ်းၵေႃႈတူၺ်းတူၺ်းႁဵတ်းၵႂႃႇ ပေႃးလႃႈလီႈႁဵတ်းၵႂႃႇၼႆ ဢမ်ႇပေႃးမီးၼမ်ႉမီးတူဝ် ဢမ်ႇၸႂ်ႉဢၵျူဝ်းၽွၼ်းလီသင်လႆႈတႄႉၼႆၵေႃႈ ႁဝ်းၵေႃႈတေဢမ်ႇႁဵတ်းၼႆၼႃႇၼေႃႈ။ ၼႂ်းၵဵဝ်ႇၶွင်ႈၵပ်းၶၼႃႉၵမ်ႇမၵၢၼ်ၶဝ်ၼႆႉၵေႃႈ ႁဝ်းၵေႃႈဢုပ်ႇဢူဝ်းၵၼ်ၸိူင်ႉၼၼ်ၼႆလႄႈ ၵွပ်ႈပိူဝ်ႈ ပိူင်ၸဝ်ႈသြႃႇၼႆႉ မၼ်းမီးဝႆႉၸိူင်ႉၼႆ ၵူႈတီႈၵူႈတီႈဢႃႈ။ ဢမ်ႇၸႂ်ႈဝႃႈ ႁဝ်းၶႂ်ႈလႆႈၼႃႈလႆႈတႃ ဢမ်ႇၸႂ်ႈၼႆၵေႃႈ ပိူဝ်ႈႁဝ်းပဵၼ်ၵူၼ်းပိဝ်သႃႇသၼႃႇၵေႃႉၼိုင်ႈဢႃႈ။ မၢင်ပွၵ်ႈၼႆႉ တီႈတွင်ႇၵျီးလႄႈသင် တီႈၼႃးယိူင်းလႄႈသင် ပိူၼ်ႈလူႇပိူၼ်ႈတၢၼ်း ပိူၼ်ႈလိူဝ်မႃးၵႃႈႁိုဝ်ၼႆၵေႃႈ ႁဝ်းဢမ်ႇဢဝ်ဢႃႈ။ လိူဝ်သေပိူၼ်ႈၵၼ်ႇတေႃး ၵႃႈၼမ်ႉမၼ်းၵႃႈသင်ၵေႃႈ ယင်းမၢင်ပွၵ်ႈ ယင်းဢမ်ႇမီးၵႃႈၼမ်ႉမၼ်းပွၵ်ႈၵွၼ်ႇၼႃႇ။ မႄႈဢွၵ်ႇၶမ်းၼွင်ၵႆႉ ႁူႉလႄႈ ၵႆႉသူင်ႇမႃးလူႇသေသေ ၼမ်ႉမၼ်းၵႃႈယင်းဢမ်ႇမီးပွၵ်ႈ မၢင်ပွၵ်ႈ။ ၵွပ်ႈပိူဝ်ႈသင် တၢင်းပုၼ်ႉမၼ်းလီလူၼႃႇၼႆ ၼႆႁဝ်း ပိူၼ်ႈလူႇပိူၼ်ႈတၢၼ်း ႁဝ်းၵေႃႈ ႁဝ်းဢမ်ႇၶႂ်ႈလႆႈဢႃႈ။ ၵွပ်ႈပိူဝ်ႈလီလူၶဝ်ၼႃႇ ၶဝ်ပဵၼ်ၵူၼ်းႁႃၸဝ်ႉၵိၼ်ၶမ်ႈ သမ်ႉမီးၸေႇတၼႃႇလီ ပဵၼ်ၵူၼ်းႁႆႈၵူၼ်းသူၼ်ၵူၼ်းၼႃးလႄႈ ႁဝ်းတေဢဝ်မႃး မၼ်းၸၢင်ႈဢဝ်လူင်းဢႃႈ။ တေႃႇငိုၼ်းၵၼ်ႇတေႃးၵေႃႈ ႁဝ်းယင်းဢမ်ႇၶႂ်ႈႁတ်းဢဝ်ဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၵေႃႈသိုပ်ႇတူၺ်းတီႈၸဝ်ႈသြႃႇ လႆႈဢွၼ်ႁူဝ်ထူဝ်းၼႃႈမႃး ၼႂ်းမိူင်းတႃႈၶီႈလဵၵ်းၼၼ်ႉ ၵူႈတီႈၵူႈတၢင်းပဵၼ်ၸိူင်ႉႁိုဝ်ၼႆၵေႃႈ ၵႂႃႇသိုပ်ႇသၢႆတူၺ်းလႆႈယူႇၼင်ႇၵဝ်ႇ။ လွင်ႈဢၼ်ယူႇလွင်ႈသဝ်း ယဝ်ႉၵေႃႈ လွင်ႈဢၼ်တီႈတူဝ်ၸဝ်ႈသြႃႇႁဵတ်းၼႆၵေႃႈ ႁဵတ်းၸိူင်ႉၼၼ်ၼႃႇ။ ဢမ်ႇၸႂ်ႈႁဵတ်းလပ်းၼႃႈလပ်းလင် ႁဵတ်းသိုဝ်ႈသိုဝ်ႈ ႁဵတ်းလၢင်းလၢင်း ႁဵတ်းလႅင်းလႅင်းၼၼ်ႉၼႃႇ။ ႁႂ်ႈမၼ်းပေႃးတူဝ်းတွၼ်းၶိုၼ်ႈၵႂႃႇတၢင်းၼႃႈ ၵွပ်ႈပိူဝ်ႈ ဢူဝ်းၸႃႇၶူဝ်းၶွင်ငိုၼ်းၶမ်း ႁဝ်းႁႃမႃးၼႆႉ မၼ်းဢမ်ႇၸႂ်ႈပဵၼ်ၶွင်ငၢႆႈငၢႆႈၼေႃႈ။ ႁႃမႃးလူၺ်ႈဝႃႇလူၺ်ႈႁႅင်းတႄႉတႄႉ ၼင်ႇႁိုဝ်လႄႈ ၸိူဝ်ႉၽၼ်းတၵႃႇႁဝ်းၶဝ်ၼၼ်ႉ ပေႃးတေပဵၼ်ၸိူဝ်ႉၽၼ်းလီ ၸိူဝ်ႉၽၼ်းမႅၼ်ႈၼၼ်ႉ ဝၢၼ်ႇၵမ်းလႂ် ပေႃးၶိုၼ်ႈၵမ်းၼၼ်ႉ ပေႃးၼႂ်းၸႂ် ၸဝ်ႈသြႃႇတႄႉၵေႃႈ ဝၢၼ်ႇမိူဝ်ႈၼႆႉ ၶႂ်ႈၶိုၼ်ႈမိူဝ်ႈၽုၵ်ႈၵမ်းလဵဝ်ဢႃႈ ပေႃးပဵၼ်လႆႈတႄႉၼေႃႈ။ ၵူၺ်းၵႃႈ မၼ်းၵေႃႈဢမ်ႇပဵၼ်လႆႈတၢၼ်ႇၼၼ်ႉ မၼ်းဢမ်ႇဝႆးတၢၼ်ႇၼၼ်ႉၼင်ႇၵဝ်ႇ။ ၵွပ်ႈပိူဝ်ႈၼင်ႇႁိုဝ်လႄႈ မၼ်းတေပဵၼ် ၸူဝ်ႈၽွၼ်းလီ တႃႇသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်းၼႆႉ ပေႃးတေလႆႈတဵမ်တဵမ်ထူၼ်ႈထူၼ်ႈ လွင်ႈတၢင်းဢၼ်ႁဝ်းလႆႈလူလႆႈတၢၼ်းၼႆႉ ဢိတင်ႇ မေ တႃႇၼင်ႇ ၼၼ်ႉၼႃႇ တႃႇၼတၢင်းတၢၼ်းႁဝ်းၼၼ်ႉလႄႈသင်၊ ဢိတင်ႇ မေ သီႇလင်ႇ သိၼ်သီႇလဢၼ်ႁဝ်းလႆႈၵမ်ၼၼ်ႉလႄႈသင်၊ ဢိတင်ႇ မေ ဝိပသ်သၼႃႇၽႃႇဝၼႃႇ ၸိူဝ်းၼႆႉလႄႈသင်၊ ၼိပ်ႉပႃႇၼသ်ႉသ ပတ်ႉၸယေႃး ႁေႃးတု ၼႆၵေႃႈယဝ်ႉ။ ၵၢၼ်လူႇၵၢၼ်တၢၼ်း တီႈႁဝ်းႁႃလႆႈလူႇၼၼ်ႉလႄႈသင်၊ ဢၼ်ႁဝ်းလႆႈမႃးၵမ်သိၼ် တိုဝ်းၵမ်သိၼ်ၼၼ်ႉလႄႈသင်၊ ဢၼ်ႁဝ်းလႆႈမႃးၵျၢင်ႉဝိပသ်သၼႃႇၼၼ်ႉလႄႈသင် ၼႆ ႁႂ်ႈလႆႈပဵၼ်ဢလၢင်း ၼႆလႄႈ ပေႃးတီႈႁဝ်းတေလႆႈၵႂႃႇမိူင်းၶမ်းမႁႃၼိပ်ႉပၢၼ်ႇၼၼ်ႉ ႁႂ်ႈလႆႈဝႃႈၸွတ်ႇထိုင်တီႈၼိပ်ႉပၢၼ်ႇ ပူၼ်ႉတုၵ်ႉၶ ထိုင်သုၶ ၵတ်းယဵၼ်ႁေၵမ်းၼႆႉ ပေႃးသူးတွင်းမုင်ႈမွင်းၵေႃႈ ၶၼ်ၼၼ်ႉၵေႃႈပေႃးယဝ်ႉ ပေႃးလူဝ်ႇသူးတွင်းၼမ်။ ၵၢၼ်လူႇၵၢၼ်တၢၼ်းၼၼ်ႉဝႃႈၼၼ် ပေႃးမီးၸေႇတၼႃႇလူႇယဝ်ႉၼႆၵေႃႈ မၼ်းပေႃးပဵၼ်ၵုသူဝ်ႇယဝ်ႉ မၼ်းဢမ်ႇၸႂ်ႈဝႃႈလူဝ်ႇ ပေႃးမၼ်းယၢတ်ႇၼမ်ႉၼႆ မၼ်းပဵၼ်ၵုသူဝ်ႇ ဢမ်ႇၸႂ်ႈၼင်ႇၵဝ်ႇ။ မိူၼ်ႁဝ်းလူႇႁဝ်းၸူၵ်း မၼ်းပေႃးပဵၼ်ၵုသူဝ်ႇယဝ်ႉဢႃႈ။ တူၺ်းဝၢၼ်ႈပိူၼ်ႈမိူင်းပိူၼ်ႈၼေႃႈ ပိူၼ်ႈလူႇၵၼ် ပိူၼ်ႈဢီးလူၵၼ်ၼၼ်ႉ မိူင်းၼွၵ်ႈမိူင်းၼႃး တီႈဝၢၼ်ႈမိူင်းမိူဝ်ႈၵူႈပွၵ်ႈ ၼမ်ႉၼွင်းဝႃႈ ၼမ်ႉထူမ်ႈဝႃႈ ၸိူဝ်းၼႆႉ ၽႅၼ်ႇလိၼ်သၼ်ႇဝႃႈ ၸိူဝ်းၼႆႉ ပိူၼ်ႈလူႇငိုၼ်းမႃး ပဵၼ်ပၢၵ်ႇလၢၼ်ႉႁဵင်လၢၼ်ႉၼႃႇ တေႃႇလႃႇမၼ်းၼႃႇ။ ပိူၼ်ႈယင်းလူႇၵုသူဝ်ႇသင်ဢႃႈ ၵွပ်ႈပိူဝ်ႈပိူၼ်ႈမီးၸႂ်မဵတ်ႉတႃႇၵရုၼႃႇလႄႈ ဢီးလူလိူဝ်ၵူၼ်းမိူၼ်ၵၼ်ၼၼ်ႉလႄႈ ပိူၼ်ႈပၼ်မႃး ပိူၼ်ႈၵေႃႈဢမ်ႇလူႇထႅင်ႈၼင်ႇၵဝ်ႇ။ တီႈတႄႉ ပေႃးႁဝ်းမေႃလူႇမေႃတၢၼ်း ပေႃးႁဝ်းမေႃႁူမ်ၸူမ်းတႄႉတႄႉၼႆၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဢေႃႈ ပေႃးဢမ်ႇယၢတ်ႇၼမ်ႉၼႆ မၼ်းပႆႇပဵၼ်ၵုသူဝ်ႇတိူဝ်ႉ မၼ်းၵေႃႈဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈ ပေႃးမဵဝ်းၽိင်ႈထုင်းဢၼ်ဝႃႈၼႆႉ ႁဝ်းဢမ်ႇပွႆႇလႆႈ မၢင်မဵဝ်းႁဝ်းဢမ်ႇပွႆႇလႆႈၼင်ႇၵဝ်ႇၼေႃႈ။ ပေႃးႁဝ်းတေၵႂႃႇဝႃႈၵူႈမဵဝ်းၵေႃႈ မၼ်းဢမ်ႇလီ။ ၵွပ်ႈပိူဝ်ႈၼၼ် မၼ်းမီးၸိူဝ်ႉၵေႃႈ ႁဵတ်းတၢမ်ၵႂႃႇတီႈမၼ်းမီး ၼင်ႇႁိုဝ်တၵႃႇဢၼ်ပိူၼ်ႈပႆႇႁူႉပႆႇႁၼ် ပႆႇပွင်ႇၸႅင်ႈလႅင်းၸႂ်ၼၼ်ႉၵေႃႈ ပိူၼ်ႈသမ်ႉၶႂ်ႈလႆႈၵုသူဝ်ႇၼင်ႇၵဝ်ႇ။ ပေႃးပိူၼ်ႈမႃးၸၢင်ႈတိုဝ်းၵမ်တြႃး မိူၼ်ႁဝ်းႁႃးၼႆႉၵေႃႈ ၶဝ်ၵေႃႈဝႃႈ ပေႃးဢမ်ႇယၢတ်ႇၼမ်ႉၵေႃႈ ဢမ်ႇယဝ်ႉၼင်ႇၵဝ်ႇ၊ မၢင်ၵေႃႉၵေႃႈ သမ်ႉလူႇယူႇၼႆလႄႈ ႁဝ်းၵေႃႈဢဝ်မၼ်းဝႃႈၼၼ်ၼႃႇ။ ၵူၺ်းၵႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ်တႄႉၼႆၵေႃႈ ၵၢၼ်လူႇၵၢၼ်တၢၼ်းႁဝ်းၼႆႉ မၼ်းပဵၼ်ၵုသူဝ်ႇ တင်ႈတႄႇမိူဝ်ႈႁဝ်းၸူၵ်းဢွၵ်ႇယဝ်ႉဢႃႈ။ ၸေႇတၼႃႇႁဝ်းၸူမ်းၸွမ်း ႁဝ်းဢမ်ႇမီးငိုၼ်းလူႇၼႆၵေႃႈ ပေႃးပဵၼ်ၵုသူဝ်ႇဢေႃႈ။ မၼ်းမီးတူဝ်တႅၵ်ႈၼိူင်းၸိူင်ႉႁိုဝ် ဢၼ်ဝႃႈၼၼ်ႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ ၼႆႉၼႆ ၼၢင်းဝိသႃၶႃႇၼႆႉ မၼ်းလႆႈလူႇတၢၼ်းထမ်ႇ လူႇတၢၼ်းဝတ်ႉ ဝူႇၽႃႇယုင်ႇ ဢၼ်ဝႃႈၼၼ်ႉ ႁဝ်းၵႆႉလႆႈယိၼ်းယူႇၼေႃႈ၊ ဝတ်ႉသူၼ်လွၵ်ႇ ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၶူဝ်းမၼ်းၼႆႉ မၼ်းလိုမ်းဝႆႉလႄႈ မၼ်းၵေႃႈသမ်ႉၵႂႃႇဝႆႈၽြႃး မၼ်းပွၵ်ႈၶိုၼ်းလႄႈ ၸဝ်ႈဢႃႇၼၼ်ႇတႃႇ သမ်ႉမႃးၵဵပ်းသိမ်းဝႆႉဝႃႈ။ ၵွပ်ႈပိူဝ်ႈၶူဝ်းမၼ်းၼႆႉ ဢမ်ႇမီးၽႂ်ယုၵ်ႉလႆႈဝႃႈ၊ လိူဝ်သေၵူၼ်းၸႂ်ႉမၼ်းၵူၺ်းဝႃႈ ယုၵ်ႉလႆႈ၊ မၼ်းၼၵ်းၼႃႇဝႃႈ။ ပေႃးတၢၼ်ႇၸၢင်ႉသၢၼ်ႁႃႈတူဝ်ဝႃႈ ၶူဝ်းဢၼ်မၼ်းယုင်ႈ မၼ်းယွင်ႈၼၼ်ႉၼႃႇ ၵႃႈၶၼ်မၼ်းၵေႃႈၼမ်ၼႃႇဝႃႈ။ ဢၢၼ်ႇႁူဝ်လၢႆလၢၼ်ႉၵူၵ်းတႄႇဝႃႈ ၵႃႈၶၼ်ဢၼ်ၶူဝ်းၼုင်ႈမၼ်းၼၼ်ႉ ပိူၼ်ႈႁွင်ႉဝႃႈ ၶူဝ်းတၢၼ်းသႃႇၼၼ်ႉ။ လႄႈၵေႃႈ ပိူဝ်ႈၼၼ်ၼႆလႄႈ မၼ်းၵေႃႈဝူၼ်ႉဝႃႈ သင်ဝႃႈမၼ်းမီးၵူၼ်းဢဝ်ၶၢႆႉၼႆ ၵဝ်ဢမ်ႇဢဝ်ၶိုၼ်းယဝ်ႉ ၵဝ်တေလူႇၼႂ်းသႃႇသၼႃႇယဝ်ႉဝႃႈ။ ၵမ်းၼႆႉ ၸဝ်ႈဢႃႇၼၼ်ႇတႃႇဢဝ်ၶၢႆႉ ပေႃးၸိူင်ႉၼၼ်ၵေႃႈ မၼ်းၵေႃႈဢမ်ႇဢဝ်ပွၵ်ႈၶိုၼ်းယဝ်ႉဝႃႈ လူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈပႅတ်ႈ ၶူဝ်းမၼ်းၼၼ်ႉ လူႇပႅတ်ႈယဝ်ႉ။ ပေႃးမၼ်းလူႇပႅတ်ႈယဝ်ႉၼႆၵေႃႈ မၼ်းဢမ်ႇၸႂ်ႈမဵဝ်းဝုၼ်ၸဝ်ႈလူဝ်ႇဢဝ်ၼႃႇၼေႃႈ။ ငိုၼ်းၶမ်းၼႆႉ မၼ်းဢမ်ႇလူဝ်ႇၵႂႃႇၸႂ်ႉသင်ၼေႃႈ၊ မီးလုၵ်ႈမီးမေး လူဝ်ႇလဵင်ႉႁေႃၼႃႈႁေႃတေႃႇႁိူၼ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ၸင်ႇလႆႈမႃးဝူၼ်ႉတူၺ်းဝႃႈ ငိုၼ်းၵႃႈၶၼ်မၼ်းမီးၵႃႈႁိုဝ်ၼႆ မၼ်းသိုဝ်ႉဢဝ်ၶိုၼ်းဝႃႈ။ ယဝ်ႉၵေႃႈ ဢဝ်ငိုၼ်းၼၼ်ႉၼႃႇ ႁဵတ်းဝတ်ႉဝႃႈ၊ ႁဵတ်းဝိႁၢၼ်ၵၢၼ်ၸွင်း ႁဵတ်းဝတ်ႉဝူႇၽႃႇယုင်ႇ ဝတ်ႉသူၼ်လွၵ်ႇၵၼ်ဝႃႈၼၼ်။ ပေႃးႁဵတ်းယဝ်ႉၼႆ ပေႃးထိုင်တီႈယၢတ်ႇၼမ်ႉယၢတ်ႇသင် လူႇတၢၼ်းမႃးယဝ်ႉၼႆၵေႃႈ မၼ်းၵေႃႈပျေႃႇပျေႃႇမူၼ်ႈမူၼ်ႈ ၸူမ်းၸူမ်းသိူဝ်းသိူဝ်း ဢဝ်ပႃးလုၵ်ႈၼွင်ႉတပႄးမၼ်းၼႆလႄႈ ၽတ်းပဵၼ် လဵပ်ႈၼႂ်းဝိႁၢၼ်ၵၢၼ်ၸွင်းၼၼ်ႉ။ ၵမ်းၼႆႉ ၶဝ်ပိူၼ်ႈဝႃႈႁင်းဝႃႈ ႁိုဝ် ၼၢင်းဝိသႃၶႃႇၼႆႉ သမ်ႉဝႃႈပဵၼ်သေႃးတႃႇပၼ်ႇ ယင်းတိုၵ်ႉမူၼ်ႈတိုၵ်ႉပျေႃႇယူႇဢေႃႈ ၼႆဝႃႈ။ ၽြႃးပဵၼ်ၸဝ်ႈဝႃႈ မၼ်းမီးလွင်ႈတၢင်းသူးတွင်းဝႆႉ၊ မၼ်းဢမ်ႇၸႂ်ႈဝႃႈပျေႃႇမူၼ်ႈၸွမ်း ဢၼ်လွင်ႈဢမ်ႇတႃလူး၊ မၼ်းပျေႃႇမူၼ်ႈၸွမ်း ဢၼ်လႆႈၵၢၼ်လူႇၵၢၼ်တၢၼ်းၼၼ်ႉဢေႃႈ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းသူးတွင်းဝႆႉတၢင်းလင်။ ယွၼ်ႉပိူဝ်ႈၼၼ်လႄႈ တႆးၵေႃႉမၼ်းၼႆႉ ၵွပ်ႈပိူဝ်ႈသင် တီႈဝၢင်းၸွင်းတင်းမူတ်းတင်းသဵင်ႈ ဢၼ်ဝႃႈၼၼ်ႉ ၽႃႈၶႅမ်ႉ ၽႃႈလီ ၽႃႈဢၼ်တၢၼ်ႇ ၵႃႈၶၼ်ဢၼ်ပဵၼ်သႅၼ်သႅၼ်ၶမ်းဝႃႈ။ ၽႃႈၼႆႉ မၼ်းပဵၼ်ၽႃႈယူဝ်းယူဝ်း မိူၼ်ႁဝ်းသိူဝ်ႇၸိူင်ႉၼႆ၊ ပဵၼ်ၽႃႈပိူၼ်ႈဢဝ်ၶမ်းႁဵတ်းဢဝ်ဝႃႈ၊ မႂ်မၼ်းၼၼ်ႉ ဢဝ်ငိုၼ်းဢဝ်ၶမ်းႁဵတ်းဢဝ် ဢဝ်သိူဝ်ႇတဵမ်ၵႂႃႇသဵင်ႈသဵင်ႈဝႃႈ။ ၵမ်းၼႆႉ တႆးၵေႃႉမၼ်းၵေႃႈ သမ်ႉမီးၸေႇတၼႃႇလီလီလႄႈ မႃးယွၼ်းဝႃႈ ပၼ်ၵဝ်တီႈၼိုင်ႈလူးဢႃႈ ၼႆဝႃႈ။ မၼ်းတဵမ်မူတ်းယဝ်ႉဢေႃႈ၊ တႆးၵေႃႉၼႆႉ ၵေႃႈသိူဝ်ႇတဵမ်ၵႂႃႇမူတ်းယဝ်ႉ၊ ဢမ်ႇမီးတီႈလႂ်ဢႃႈ၊ ဢမ်ႇမီးတီႈပဝ်ႇတီႈဝၢင်ႈတီႈလႂ်ႁႃႉ၊ ဢမ်ႇမီးဢႃႈ ၵႂႃႇတူၺ်းလူး၊ ၵႂႃႇႁၼ်တီႈဢၼ်ၸဵတ်ႉၶႃဝႃႈ။ ပေႃးမိူဝ်ႈၶႂ်ႈလူႇၵေႃႈ ဢဝ်သႂ်ႇတီႈၼႆႈလႄႈ ၼႆဝႃႈ၊ မီးတီႈၼႆႈၵူၺ်း ၼႂ်းတၢင်ႇတီႈတႄႉ ဢမ်ႇမီး၊ ဢဝ်ၵႂႃႇႁဵတ်းၽႃႈၸဵတ်ႉၶႃဝႃႈၼၼ်ႉ ၼၼ်ႉၵေႃႈ ပဵၼ်ၽႃႈမီးၵႃႈၶၼ်ၼင်ႇၵဝ်ႇ။ တူၺ်းလူး တၢၼ်ႇၼႆႉတၢၼ်ႇလဵဝ် ပိူၼ်ႈမီးငိုၼ်းၼႃႇၼေႃႈ ၼၢင်းဝိသႃၶႃႇၼႆႉ။ ၽြႃးပဵၼ်ၸဝ်ႈ မိူၼ်ၼင်ႇ ဢုပႃႇသိၵႃႇ ၽြႃးပဵၼ်ၸဝ်ႈၼိုင်ႈၵေႃႉၼၼ်ႉၼႃႇၼေႃႈ၊ မီးငိုၼ်းၵေႃႈ ၸဵၼ်းၸႃးတူၺ်းဢႃႈ။ ယၢင်ႇႁဵတ်းတႄႉႁဵတ်းၼႃႇ လဵင်ႉသင်ႇၶႃႇရႁၢၼ်းၵေႃႈ ဢမ်ႇၸႂ်ႈဝႃႈ ပဵၼ်ပၢၵ်ႇပဵၼ်သိပ်း ပဵၼ်ဢၢၼ်ႇႁူဝ်မိုၼ်ႇႁူဝ်သႅၼ်မၼ်းဝႃႈ။ ပေႃးလႆႈလူႇလႆႈတၢၼ်းၼိုင်ႈပွၵ်ႈၼႆႉ ပိူၼ်ႈမီးၵေႃႈ သမ်ႉမီးတႄႉ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈမီးလွင်ႈတၢင်းသူးတွင်းၼႆႉ မီးလွင်ႈတၢင်းဢထိထၢၼ်ႇဝႆႉၼင်ႇၵဝ်ႇဝႃႈ။ လႆႈသၢင်ႈထႅမ်ပႃႇရမီႇယူႇ 100,000 ၵမ်ႇၽႃႇဝႃႈ ၼၢင်းဝိသႃၶႃႇၼႆႉ။ ၵွပ်ႈပိူဝ်ႈဝႃႈ မၼ်းယၢမ်ႈႁၼ် မိူဝ်ႈပွၵ်ႈပူၼ်ႉမႃး ၽြႃးပဵၼ်ၸဝ်ႈ တီႈမိူၼ်ၼင်ႇၼၢင်းဝိသႃၶႃႇၼႆႉ မၼ်းၵေႃႈၶွႆလႄႈ သူးတွင်းၼႆႉ ၶႂ်ႈပဵၼ်မိူၼ်ၼင်ႇဢၼ်တႆးၵေႃႉမၼ်းၼၼ်ႉဝႃႈ။ ပေႃးၶႂ်ႈပဵၼ်မိူၼ်တႆးၵေႃႉမၼ်း ၽြႃးပဵၼ်ၸဝ်ႈ ဢဝ်ၺၢၼ်ႇသူႉၵႂႃႇ ဢေႃႈ တေလႆႈပဵၼ်မၢၼ်ႇမၢၼ်ႇ တေလႆႈၸိုဝ်ႈႁွင်ႉဝႃႈ ၼၢင်းဝိသႃၶႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵေႃးတမမႃးၼၼ်ႉ တီႈမိူၼ်ၼင်ႇပဵၼ်မႄႈသႃႇသၼႃႇ။ ၵွပ်ႈပိူဝ်ႈ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ သင်ႇၶႃႇရႁၢၼ်း လူဝ်ႇၸိူဝ်ႉၶႂ်ႈလႆႈၸိူဝ်ႉႁိုဝ်ၼႆ ၼၢင်းဝိသႃၶႃႇၼႆႉ လႅတ်းသႅဝ်းၼႃႇဝႃႈ။ ယႃႇဢၼ်လႂ်ဢမ်ႇမီး သိူဝ်ႈၽႃႈဢၼ်လႂ်ဢမ်ႇမီး ဢၼ်လႂ်မၼ်းၶၢတ်ႇၼႆၵေႃႈ မႃးတူၺ်းယူႇ ၵူႈတီႈၵူႈတၢင်းဝႃႈ။ သင်ဝႃႈ သင်ႇၶႃႇရႁၢၼ်း ႁဵတ်းဢမ်ႇထုၵ်ႇ ႁဵတ်းၽိတ်းႁဵတ်းပိူင်ႈၼႆၵေႃႈ ဝႃႈၵမ်းလဵဝ်ဝႃႈ။ ၸွင်ႇဝႃႈ ဢုပႃႇသၵ ဢုပႃႇသိၵႃႇ ဝႃႈၼၼ်ႉ လႄႈသင် ၽိၵ်ႉၶု ၽိၵ်ႉၶုၼီႇ ဢုပႃႇသၵ ဢုပႃႇသိၵႃႇၼၼ်ႉ လႄႈသင်ၼႆဝႃႈ ဢမ်ႇၸႂ်ႈဝႃႈ ၸဝ်ႈသင်ႇၶႃႇရႁၢၼ်းႁဵတ်းၽိတ်းလႄႈ တၵႃႇဢမ်ႇႁတ်းတၵ်ႉလႆႈ ဢမ်ႇလႆႈၼႃႇ။ ပေႃးဝႃႈ မဵဝ်းဢၼ်ၸဝ်ႈသြႃႇၶဝ်ႁဵတ်းၽိတ်းၼႆၵေႃႈ တၵႃႇတေလႆႈတၵ်ႉဢႃႈ။ ပေႃးဝႃႈ တၵႃႇႁဵတ်းဢမ်ႇမၢၼ်ႇမႅၼ်ႈၼႆၵေႃႈ ဢၼ်ၸဝ်ႈတေလႆႈမွၵ်ႇဢႃႈ။ ဢၼ်ၼႆႉ မၼ်းမီးၼႃႈတီႈ တႃႇတေၸွႆႈသႃႇသၼႃႇႁဝ်းၼႆႉ ႁႂ်ႈႁိူင်းပိူင်းသႂ်ၵႂႃႇ။ မၢင်ၵေႃႉ မၼ်းပဵၼ်ၸိူင်ႉၼၼ် ပေႃးၸဝ်ႈသင်ႇၶႃႇၶဝ်ႁဵတ်းၽိတ်းၼႆ ဢမ်ႇႁတ်းၵႂႃႇတၵ်ႉဢႃႈ။ ပိူၼ်ႈပေႃးပဵၼ်သင်ႇၶႃႇ ပိူၼ်ႈပေႃးပဵၼ်တုၽ ႁဝ်းၵႂႃႇတၵ်ႉပိူၼ်ႈဢမ်ႇလႆႈၼႆ ၵမ်းပေႃးႁဝ်းတၢႆမႃး ၶဝ်တေဢမ်ႇမႃးၽဝ်ႁဝ်းဢေႃႈ၊ ၶဝ်တေဢမ်ႇမႃးဢဝ်ႁဝ်းၵႂႃႇၽဝ်ဢေႃႈ၊ ႁဝ်းၵႂႃႇဝႃႈၶဝ်ၼမ်ဢမ်ႇလႆႈၼႆ။ ဢူၺ်း ၵေႃႈသမ်ႉၶႂ်ႈၸႂ်ႈတႄႉဢေႃႈၼေႃႈ။ ၵမ်းပေႃးၵႆႉၵႂႃႇဝႃႈတီႈတီႈၼႆႉ ပေႃးၸိူင်ႉၼၼ်ၵေႃႈ ဢၼ်လႂ်ၵေႃႈဢမ်ႇမႅၼ်ႈၵေႃႈ တၵႃႇမႃးဝူတ်ႇလႆႈယူႇၵျွင်းဢမ်ႇလီႁိုဝ်၊ ဝူတ်ႇလႆႈမႃးယူႇဝတ်ႉဢမ်ႇလီဢႃႈ၊ ဝူတ်ႇလႆႈမႃးယူႇထၢတ်ႈဢမ်ႇလီဢႃႈ၊ ပေႃးၶႂ်ႈမိူၼ်ၸႂ်တၵႃႇၼႆႉ ပေႃးဝုၼ်ၸဝ်ႈဝႃႈၸိူင်ႉၼၼ်မႃးၼႆ တၵႃႇဢမ်ႇၶႂ်ႈၵူဝ်ၼင်ႇၵဝ်ႇၼေႃႈ၊ ဢမ်ႇၶႂ်ႈမႃးၼင်ႇၵဝ်ႇ။ ၵူၺ်းၵႃႈ မၢင်ၸိူဝ်းမၢင်မဵဝ်း ပေႃးမၼ်းဢမ်ႇၽိတ်းၼမ်ၵေႃႈ ဢမ်ႇပေႃးတေဝႃႈၼေႃႈ။ ၵူၺ်းၵႃႈ ပေႃးမိူၼ်ၼင်ႇၸဝ်ႈသြႃႇၶဝ်လႆႈဝႃႈၼေႃႈ ဢမ်ႇပဵၼ်သင် ၶႂ်ႈလီၸွင်ႇတေမႄးၵၼ်ၼႃႇၼေႃႈ၊ ဢၼ်လႂ်မၼ်းထုၵ်ႇ ဢၼ်ၼႆႉမၼ်းမႅၼ်ႈႁႃႉ ၸဝ်ႈသြႃႇႁဝ်း ၸဝ်ႈၶူးႁဝ်းၼႆႉၼႃႇ ဢႃႇၸၢၼ်ႇႁဝ်းၼႆႉ မၼ်းမႅၼ်ႈ ႁဵတ်းၸိူင်ႉၼၼ်ၸိူင်ႉၼႆ ဢမ်ႇလီဢႃႈၼႆ လၢတ်ႈလႆႈဢႃႈ။ ၸဝ်ႈသြႃႇတႄႉ ၽွမ်ႉတႃႇတေႁပ်ႉယူႇသေႇသေႇ။ ဢၼ်လႂ်မၼ်းၽိတ်းပိူင်ႈၵႂႃႇ ဢၼ်လႂ်မၼ်းထုၵ်ႇ ဢၼ်လႂ်မၼ်းမႅၼ်ႈၼႆၵေႃႈ တၵ်ႉလႆႈၵမ်းလဵဝ်ဢႃႈ။ ၶွင်ဝႃႈႁဝ်းပဵၼ်တၵႃႇ သတ်ႉထႃးၵၼ်ၼေႃႈ ယႃႇပေဢႃးၼႃႇၵၼ်ၼေႃႈ။ လူဝ်ႇႁတ်းတၵ်ႉ ဢမ်ႇၸႂ်ႈဝႃႈ ဝုၼ်ၸဝ်ႈဝႃႈဢဝ် ဝႃႈဢဝ်တိၵ်းတိၵ်း တၵႃႇႁၢမ်ႈထွမ်ႇ ဢဝ်တိၵ်းတိၵ်း ဢမ်ႇၸႂ်ႈၼင်ႇၵဝ်ႇ။ ပေႃးမဵဝ်းဢမ်ႇၸႂ်ႈၵေႃႈ လူဝ်ႇဝႃႈ လူဝ်ႇတၵ်ႉၵမ်းလဵဝ်ဢႃႈ။ ပေႃးႁဵတ်းဢမ်ႇထုၵ်ႇ ဢမ်ႇသၢင်ႇထုၵ်ႇ လွင်ႈယူႇလွင်ႈသဝ်းၼႆႉ ယူႇလၢႆၼႆႉ တီႈဝတ်ႉႁဝ်း မၼ်းမီးပၵ်းပိူင်ဝႆႉၼၼ်ႉၼႃႇ၊ ဝၼ်းလႂ်သွင်ပွၵ်ႈ တေလႆႈၼင်ႈတြႃးတိၵ်းတိၵ်းဢႃႈ။ ပေႃးဝတ်ႉဢၼတ်ႉတၼႆႉ လႆႈတုင်းသွမ်းၵိၼ်ၼၼ်ႉၼႃႇ၊ ယႃႇပေၵႂႃႇပႂ်ႉႁႂ်ႈပိူၼ်ႈမႃးသူင်ႇ ၵမ်းသုၵ်ႉသၵ်ႉဢႃႈၼေႃႈ၊ ပေႃးမႃးသူင်ႇၵႂႃႇသူင်ႇမႃး မၼ်းပေႃးၶႂ်ႈလီဢႃႈ၊ မၼ်းတေၶႃႈၼေႃႈ။ မၼ်းလူဝ်ႇၵႂႃႇတုင်းၵိၼ်ၼႂ်းဝၢၼ်ႈ ၵႂႃႇမဵတ်ႉတႃႇတၵႃႇသတ်ႉထႃးၶဝ်ၼၼ်ႉၼႃႇ။ ပိူၼ်ႈလူႇ ပိူၼ်ႈပဵၼ်လႆႈၵႃႈႁိုဝ်ၵေႃႈ ပိူၼ်ႈလူႇႁဝ်းၼၼ်ႉၼႃႇ၊ တေႃႇတေၵိၼ်လႆႈၵေႃႈ ဢိမ်ႇယဝ်ႉၵေႃႈ ပေႃးဢႃႈ ပွၵ်ႈမႃးၶိုၼ်းဢႃႈ။ မၼ်းလူဝ်ႇႁဵတ်းမၢၼ်ႇမၢၼ်ႇၵႂႃႇၸိူင်ႉၼၼ်ၼႃႇ။ ဢမ်ႇၸႂ်ႈဝႃႈ ဝူတ်ႇမႃးၼႂ်း တီႈဢၼ်ပိူင်တီႈၸဝ်ႈသြႃႇဝၢင်းဝႆႉၼႆႉ တိုၵ်ႉမႃးၵေႃႈ မႃးဝူတ်ႇပဵၼ်ဝုၼ်ၸဝ်ႈလႄႈ မၼ်းဢမ်ႇၸႂ်ႈၼႃႇ တီႈၸဝ်ႈသြႃႇၼႆႉ။ ပေႃးဢမ်ႇႁတ်းဢမ်ႇႁၢၼ်ၼႆႉ ဢမ်ႇႁတ်းၶဝ်ႈမႃးၼင်ႇၵဝ်ႇ။ ၽႂ်မႃးၸၢမ်းတူၺ်းၵေႃႈ ႁူႉလူး ယူႇဢဝ်ၵိၼ်ဝၢင်းဢမ်ႇလႆႈ။ တီႈၵေႇသုတ်းမၼ်းၵေႃႈ ပၢင်တြႃးၼႆႉ မီးပၢင်တြႃးၼႆႉ ဝၼ်းသွင်ပွၵ်ႈ တေလႆႈႁဵတ်းဢႃႈ။ ၵၢင်ၼႂ်ၸဝ်ႉမႃး ၶမ်ႈမႃး ပဵၼ်ပၵတိဢႃႈ။ ပေႃးၵၢင်ဝၼ်းမႃး မီးသင်ၵေႃႈ ၸွႆႈၵၼ်၊ ပေႃးဢမ်ႇမီးၼႆၵေႃႈ ထုၵ်ႇလီ လိုဝ်ႈသဝ်းၵေႃႈ ယဝ်ႉတႄႉ ၼၼ်ႉတႄႉၵေႃႈ ပေႃးၽႂ်ႁဵတ်းတြႃးလႆႈၵေႃႈ ၶႅၼ်းႁဵတ်းၵႂႃႇ ၶႅၼ်းလီၼၼ်ႉၼႃႇၼေႃႈ။ မၢင်မဵဝ်းမၢင်ၸိူဝ်းၼႆႉ ဝတ်ႉႁဝ်းမၼ်းၵႂၢင်ႈ ဝႆႉမႆႉဝႆႉသင်ၼႆႉ ယႃႇယၢင်ႈ မၼ်းမီးသမ်ႉလူဝ်ႇၸွႆႈၵၼ်တီႇၵၼ်ၽဵဝ်ႈ ၸွႆႈၵၼ်ႁဵတ်းလွင်ႈတၢင်းၸိုၼ်ႈပွတ်ႇၶၢဝ်သႂ်ၼင်ႇၵဝ်ႇ။ ၵေႃႈမၢင်မဵဝ်းၵေႃႈ ႁဝ်းတေၼင်ႈယူႇတီႈတီႈ ႁဝ်းတေမေႃပတ်းမေႃၽဵဝ်ႈၵေႃႈ ႁမ်ႉလႆႈၼင်ႇၵဝ်ႇ၊ မဵဝ်းလူဝ်ႇၸွႆႈၵေႃႈ သမ်ႉလူဝ်ႇၸွႆႈၵၼ်ယူႇ။ မိူဝ်ႈၼင်ႈၵေႃႈ လူဝ်ႇၼင်ႈတႄႉတႄႉၼၼ်ႉၼႃႇ၊ မိူဝ်ႈႁဵတ်းၵၢၼ်ဝတ်ႉၵၢၼ်ဝႃးၵေႃႈ လူဝ်ႇႁဵတ်းတႄႉတႄႉၼၼ်ႉၼႃႇ။ ၸွင်ႇဝႃႈ ပေႃးဝႃႈတိုၵ်ႉမႃးၵေႃႈ မႃးပၼ်ၸဝ်ႈသြႃႇၼႆႉ မၼ်းမီးဢႃႈ တီႈၸဝ်ႈသြႃႇၼႆႉ ပေႃးတၵႃႇႁဝ်းၶဝ်ၵေႃႈ ႁၼ်ႁူႉဢႃႈ။ ဝၢႆးဝၼ်းယဝ်ႉၵေႃႈ ဢမ်ႇပၼ်ၵိၼ်သင်ဢႃႈ။ ဢၼ်ၵဵဝ်ႉၵူႈၸိူဝ်ႉၵူႈလွင်ႈၼႆႉ ပၼ်ၵိၼ်ဢႃႈ လိူဝ်သေၼမ်ႉၼူမ်းဢႃႈ ပေႃးလႆႈၵိၼ်ၵေႃႈ ပိူဝ်ႈႁဝ်းလူဝ်ႇယူႇၸွမ်းသိၼ် ၵိၼ်ၸွမ်းထမ်းၼၼ်ႉၼႃႇ။ တၵႃႇပိူၼ်ႈမီးသိၼ်ပႅတ်ႇ ပိူၼ်ႈယင်းဢမ်ႇၵိၼ်ၼေႃႈ။ မုၼ်ၸဝ်ႈၼႆႉ တင်ႈတႄႇပဵၼ်ၸဝ်ႈသၢင်ႇၼႆႉ ၶႅၼ်းလီၵိၼ်ဢႃႈ။ ပေႃးဢဝ်ၼႂ်းပၵ်းပိူင်မၼ်းဝႃႈ ဢဝ်ပၵ်းပိူင်ဝိၼႆးဝႃႈတႄႉ ႁဝ်းသမ်ႉပၼ်သိၼ်ပိူၼ်ႈယူႇ။ တၵႃႇၶဝ်ယႃႇပေၵိၼ်ၶဝ်ႈၼႃႈၼႆ ပေႃးၶမ်ႈမႃး ႁဝ်းသမ်ႉၵိၼ်ၼႄပိူၼ်ႈယူႇလႄႈသင် လၵ်ႉၵိၼ်ယူႇလႄႈသင်ၼႆ ႁဝ်းတေမီးသိၼ်တီႈလႂ်ပၼ်ပိူၼ်ႈၼႃႇ။ ဝူၼ်ႉတူၺ်းလီလီ သိၼ်ႁဝ်းယင်းဢမ်ႇမီးၼႃႇ။ တၵႃႇသမ်ႉဢဝ်သိၼ်ယူႇ မုၼ်ၸဝ်ႈသမ်ႉၵိၼ်ယူႇတႄႉ မၼ်းတေၵႂႃႇၶိုၵ်ႉဢဝ်လႃႇ။ ပေႃးၸိူင်ႉၼၼ်ၼႆ လူဝ်ႇဝႆႈတၵႃႇၵူၺ်း မုၼ်ၸဝ်ႈတႄႉ။ တၵႃႇၼႆႉ ဢမ်ႇလီဝႆႈဢဝ်ဝႃႈ မုၼ်ၸဝ်ႈ ပေႃးပဵၼ်ၸိူင်ႉၼၼ်တႄႉ မၼ်းတေပွင်ႇဝႃႈၸိူင်ႉႁိုဝ်ၼႆ ၵိၼ်ၵိၼ်ၼွၼ်းၼွၼ်းၼႃႇ ပေႃးဢမ်ႇပေႃးယွၼ်းတၵႃႇဝႃႈ ပေႃးတၵႃႇဢမ်ႇပၼ်သမ်ႉဝႃႈ တၵႃႇၵႅၵ်ႉဝႃႈ တူဝ်ၸဝ်ႈၵဝ်ႇၵႅၵ်ႉ ဢမ်ႇႁၼ် တႃတၼ်ၸုင်တႃမွတ်ႇ ၵွတ်ႇၶေႃးၵၼ်တူၵ်းလုၵ်းဝႃႈ။ မုၼ်ၸဝ်ႈၵေႃႈပၼ်ၼိပ်ႉပၢၼ်ႇ တၵႃႇၵေႃႈသမ်ႉၶႂ်ႈလႆႈၼိပ်ႉပၢၼ်ႇဝႃႈ သိုဝ်ႉဢဝ်ၵူႈသိၼ်ၵူႈသိၼ်ဝႃႈ။ မုၼ်ၸဝ်ႈၵေႃႈသမ်ႉလႆႈငိုၼ်းၼႆ သမ်ႉလူဝ်ႇပၼ်တၵႃႇႁႂ်ႈလႆႈလႄႈၼႆ တၵႃႇသႃႇထုၸူမ်းဢဝ်တိၵ်းတိၵ်းဝႃႈၼၼ်။ တီႈတႄႉ ၼိပ်ႉပၢၼ်ႇၵႂႃႇတၢင်းလႂ်ဢမ်ႇႁူႉဢႃႈ။ ၼိပ်ႉပၢၼ်ႇၵႂႃႇတၢင်းဢွၵ်ႇ သမ်ႉဝႃႈၵႂႃႇတၢင်းတူၵ်းဝႃႈ၊ ၼိပ်ႉပၢၼ်ႇၵႂႃႇတၢင်းတူၵ်း သမ်ႉဝႃႈၵႂႃႇတၢင်းဢွၵ်ႇ။ ၵူၼ်းသွင်ၵေႃႉလႆႈႁၼ်လင်ၸူးၵၼ်ဝႃႈ ယိုၼ်ႈမိုဝ်းႁႃၵၼ် ၺႃးၵၼ်ဢီႈပွၵ်ႈဝႃႈ။ မိူၼ်ၼင်ႇမႅဝ်းဢႃႈ လႆႈပႃဝႃႈ ပႃတူဝ်ဢမ်ႇၸႂ်ႈၼႃႇ ပႃဢႅပ်ႇ ပႃၵပ်းပႃဢႅပ်ႇၼၼ်ႉၼႃႇ ဢမ်ႇၸၢင်ႈယႃႉဝႃႈ ဢမ်ႇၸၢင်ႈယႃႉၵိၼ်ဝႃႈ ပႃဢႅပ်ႇၼၼ်ႉ မၼ်းမေႃယႃႉၵိၼ်ဝႃႈ။ မိူၼ်ၼင်ႇလိင်းလႆႈမၢၵ်ႇဢုၼ်မၢၵ်ႇပၢဝ်ႉဝႃႈ ႁႂ်ႈၶဝ်ယႃႉၵိၼ်ၵေႃႈ ဢမ်ႇၵိၼ်လႆႈဝႃႈၼၼ် ပဵၼ်ၸိူင်ႉၼၼ်ဝႃႈ။ ပေႃးဢမ်ႇမေႃဢဝ် ဢမ်ႇမေႃႁဵတ်းၵေႃႈ လီၵူဝ်ၼင်ႇၵဝ်ႇၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ သမ်ႉဝႃႈၵႂၢမ်းတႆးၵႂႃႇတူၺ်းၼႆႉ ႁဝ်းလူဝ်ႇဝႃႈၵႂၢမ်းၶိုၼ်ႈၼေႃႈ ၵမ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ်ၼေႃႈ ၵေႃႈႁဝ်းလႆႈႁတ်းၼႃႇ ၵႂႃႇႁတ်းသင်ဝႆႉၼေႃႈ ၽႂ်ၶႂ်ႈထွမ်ႇထမ်းၶိုၼ်ႈၵေႃႈလီ ထမ်းတႆးၵေႃႈလီ ၵေႃႈႁတ်းဝႆႉ တီႈပဵၼ်ထမ်ႇမတႃႇၼ ႁႂ်ႈႁဝ်းပေႃးလႆႈထွမ်ႇလႆႈယိၼ်း။ ၵွပ်ႈပိူဝ်ႈမိူဝ်ႈပီၵၢႆပူၼ်ႉမႃးၼၼ်ႉ ပီ 2026 ၼႆႉ တီႈၽြႃးထၢတ်ႈၸွမ်ၼႃႈၵေႃႈ ႁဝ်းလႆႈတေသၼႃႇဝႆႉၼမ်ယူႇ ၵေႃႈမီးပဵၼ် 30 ပူၵ်းပုၼ်ႉၼႃႇ ထိုင်တႆးထိုင်ၶိုၼ်ႈ ၵေႃႈမီးဝႆႉယူႇ။ ပေႃးၽႂ်ၶႂ်ႈထွမ်ႇၵေႃႈ ပဵၼ်ထမ်ႇမတႃႇၼ။ ဢၼ်တီႈႁဝ်းၶဝ်ႈမႃးပတိပတ်ႉၵၼ် ယေႃးၵီႇၼႆႉ ၵေႃႈတေလူဝ်ႇပႆၵေႃႉဢၼ်ၵေႃႉဢၼ် ႁႂ်ႈႁဝ်းပႆထွမ်ႇ ၽႂ်ၶႂ်ႈၸွပ်ႇထွမ်ႇ ၽဵင်း ထမ်းၶိုၼ်ၵေႃႈထွမ်ႇၼၼ်ႉၼႃႇၼေႃႈ၊ ထမ်းတႆးၵေႃႈထွမ်ႇ မိူင်းၼိူဝ် ၸိူဝ်းၼႆႉၵေႃႈ ဢဝ်လေႃးၵၼ်ၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႂ်ႈထွမ်ႇၵႂၢမ်းမၢၼ်ႈၵေႃႈလႆႈ။ ထႆးတႄႉ မၼ်းထွမ်ႇမႃးယဝ်ႉ၊ ထႆးၵေႃႈမီးယူႇ၊ ထႆးၵေႃႈမီး မိူင်းၵေႃႈမီးယူႇ။ ႁဝ်းၵေႃႈထွမ်ႇၵႂၢမ်းၶိုၼ် ႁဝ်းၵေႃႈယဝ်ႉဢႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ တီႈဢၼ်ပိူၼ်ႈမႃးၸၢင်ႈတိုဝ်းပတိပတ်ႉၵၼ်ၼႆႉ ပွင်ႇဝႃႈၸိူင်ႉႁိုဝ်ၼႆ ၼႂ်းၽြႃးထၢတ်ႈၸွမ်ၼၵ်း ထၢတ်ႈဝၢၼ်ႈတႅၼ်ႁဝ်းၼႆႉ မၼ်းပဵၼ်လွႆၵႅဝ်ႈလွႆသႅင်၊ ပိူၼ်ႈႁွင်ႉဝႃႈပဵၼ်လွႆဝိပုင်ႇလႃႉ လွႆဢၼ်မီးၵႅဝ်ႈမီးသႅင်။ ပေႃးဝႃႈမၼ်းမီးၵႅဝ်ႈမီးသႅင်ၼႆ ပိူၼ်ႈမႃးလေႃႇ ၵႃႈလူတ်ႉၵႃႈၵႃးတင်း ယဝ်ႉၵေႃႈ ၽၢတ်ႇႁေႃၽၢတ်ႇႁိူၼ်းပိူၼ်ႈ မိူၼ်ႁဝ်းမႃးတူၺ်း ႁဝ်းယူႇၸမ်ပေႃးတၼ်းၼႆႉၼႆ ႁဝ်းယင်းပဵၼ်လႆႈၼႃႇ။ ဢၼ်ၼႆႉ ပိူၼ်ႈယင်းၽၢတ်ႇႁေႃၽၢတ်ႇႁိူၼ်းပိူၼ်ႈမႃး ပဵၼ်ၶိုင်ႈလိူၼ်ၼေႃႈၼႆႉ မၼ်းဢမ်ႇၸႂ်ႈဝႃႈ မႃးၵမ်းလဵဝ် ဢမ်ႇၸႂ်ႈ။ ဢၼ်ၸဝ်ႈပိူၼ်ႈလုၵ်ႉမိူင်းသၢတ်ႇမိူင်းတုမ်မႃးၼႆႉ ပိူၼ်ႈမႃးၼွၼ်းတီႈဝတ်ႉလႆႈဝၼ်းသွင်ဝၼ်းၼႆၵွၼ်ႇၼႃႇ။ ႁဝ်းၸင်ႇတေဢွၼ်ၵၼ်မႃးၼႃႇ ပေႃးတိုင်ပႆတိုင်ပွၵ်ႈၵေႃႈ ပေႃးၶႂ်ႈပဵၼ်ၶိုင်ႈလိူၼ်။ ပေႃးဝႃႈမၼ်းပဵၼ်သႅင်တႄႉၵႅဝ်ႈတႄႉတႄႉ ပိူၼ်ႈမႃးႁႃတီႈၽြႃးထၢတ်ႈၸွမ်ၼၵ်း ဝၢၼ်ႈတႅၼ်မိူင်းၵဵင်းတုင်ႁဝ်းၼႆႉ ၵွပ်ႈပိူဝ်ႈဝႃႈ မၼ်းမီးသႅင်ဢွၵ်ႇတီႈၽြႃးထၢတ်ႈၸွမ်ၼၵ်းၼႆႉၼေႃႈ ပိူၼ်ႈမႃးဢဝ်သႅင်ၵၼ်ၼႃႇ။ ပေႃးပဵၼ်မဵဝ်းၽိုင်ႈၼႆၵေႃႈ ပိူၼ်ႈမႃးတွမ်မွၵ်ႇၵၼ်ၼႃႇ။ မဵဝ်းၽိုင်ႈၼႆႉ မွၵ်ႇမီးတီႈလႂ်ၵေႃႈ မၼ်းပႆတီႈၼၼ်ႈ။ ပိူၼ်ႈၵေႃႈယင်းဝၢင်းလႆႈပွႆႇလႆႈၼႆၼၼ်ႉၼေႃႈ မၼ်းၵေႃႈဢမ်ႇငၢႆႈငၢႆႈ။ ပေႃးမၼ်းမီးတႄႉ မၼ်းမီးသႅဝ်ႁွမ်တႄႉလႄႈသင် မၼ်းမီးၵႅဝ်ႈမီးသႅင်တႄႉလႄႈသင်ၼႆ ပိူၼ်ႈမႃး ၸိုဝ်ႈသဵင်ၶွၼ်ၼႆႉ မၼ်းပႆၸွမ်း သႅဝ်မွၵ်ႇၼႆႉ မၼ်းပႆၸွမ်း သၢႆလူမ်းဝႃႈ။ ၵူၺ်းၵႃႈ မၼ်းပႆၵႆလႆႈဝႃႈ သႅဝ်မွၵ်ႇၼၼ်ႉ။ ၵူၺ်းၵႃႈ သႅဝ်ၸိုဝ်ႈသႅဝ်သဵင် သႅဝ်ၼမ်ႉသႅဝ်ထမ်းၼၼ်ႉ တီႈလႂ်ၵေႃႈႁွတ်ႈဝႃႈ တီႈလႂ်ၵေႃႈထိုင်ဝႃႈ ႁွတ်ႈထိုင်မိူင်းသဝၼ်ၸၼ်ႉၽႃႉပုၼ်ႉဝႃႈ။ ယူႇၵႆတၢၼ်ႇၼႆႉၵေႃႈ ယင်းထိုင်ယဝ်ႉၼေႃႈ။ ပေႃးဢဝ်သႅဝ်မွၵ်ႇဝႃႈတႄႉ ၽတ်ႉပႆ ယင်းဢမ်ႇတၼ်းပူၼ်ႉ ဢမ်ႇတၼ်းၶဝ်ႈၸဵင်းတုင်ၵေႃႈ မၼ်းပေႃးႁၢႆယဝ်ႉ။ သႅဝ်မွၵ်ႇၼႆႉ မၼ်းၵေႃႈႁွမ်တူဝ်ၼႂ်းဝိႁၢၼ်ၼႆႉၵႄႈ ဝၢၼ်ႈတႅၼ်ၵေႃႈ ယင်းတေဢမ်ႇႁွမ်ၵွၼ်ႇၼႃႇ။ ၵူၺ်းၵႃႈ သႅဝ်သိၼ်သႅဝ်ထမ်းမၼ်းဝႃႈၼၼ်ႉ ႁွမ်တူဝ်ၸွတ်ႇပႆမိူင်းဝၼ်းတူၵ်းဝၼ်းဢွၵ်ႇပုၼ်ႉၼႃႇ။ တၢင်းႁွမ်မၼ်းၼၼ်ႉ မၼ်းပဵၼ်ၸိူင်ႉၼႆ။ ၸင်ႇဝႃႈ ႁႂ်ႈႁဝ်းပေႃးဝႆႉၵႃႈဝႆႉၶၼ် ဢၼ်ႁဝ်းပဵၼ်ပီႈၼွင်ႉသတ်ႉထႃး ပေႃးပဵၼ်ၼႃႈပဵၼ်တႃ ပေႃႈမႄႈဢွၵ်ႇသတ်ႉထႃးၶဝ် ၼႂ်းဝၢၼ်ႈတႅၼ်ၼႃႇ ဝၢၼ်ႈလွမ်ဢႃႉ ႁဝ်းၵေႃႈဝႃႈဝႆႉၵူႈဝၼ်း။ ႁဝ်းပိုတ်ႇၶွတ်ႉမႃး ဝၼ်းလႂ်ဝၼ်းလႂ် ႁဝ်းၵေႃႈဝႃႈဝႆႉ မၼ်းဢမ်ႇၸႂ်ႈဝႃႈတီႈၼႆႈ။ ပေႃးႁဝ်းႁေႃးယဝ်ႉၼႆၵေႃႈ ၼႂ်းယူႇထုပ်ႉႁဝ်းၵေႃႈဢဝ်ဢွၵ်ႇ ၼႂ်းၽဵတ်ႉႁဝ်းၵေႃႈဢဝ်ဢွၵ်ႇ ၼႂ်းတိၵ်ႉတွၵ်ႉႁဝ်းၵေႃႈဢဝ်ဢွၵ်ႇ။ မၼ်းဢမ်ႇၸႂ်ႈဝႃႈ ႁဝ်းမႃးဝႃႈၵၼ်တီႈၼႆႈ ဢမ်ႇၸႂ်ႈ။ ပိူၼ်ႈႁူႉၸၵ်းႁဝ်းတူဝ်ၵမ်ႇၽႃႇ။ ပေႃးပိူၼ်ႈလႆႈထွမ်ႇငိၼ်းထမ်းတြႃးၼႆႉ မိူၼ်ၼင်ႇၼႂ်းယူႇထုပ်ႉ တီႈၸဝ်ႈလွင်းဝႆႉၵေႃႈ မၼ်းမီးၵူၼ်းတိတ်းတၢမ်း ဢၼ်တူၺ်းမႃးမီးယူႇ 700,000 ပၢႆဢႃႉ။ ၵူၺ်းၵႃႈ ၼႂ်းၽဵတ်ႉတႄႉၵေႃႈ ဢမ်ႇႁူႉဢႃႉ တူၺ်းၽွင်ႈဢႃႉၼေႃႈ မီးဢၼ်ႁူဝ်ပၢၵ်ႇႁူဝ်ႁဵင်မၼ်းၵူၺ်း။ ပေႃးၸိူင်ႉၼၼ်ၼႆႉ မၼ်းပဵၼ်ၵႅဝ်ႈ မၼ်းပဵၼ်ထၢတ်ႈၵႅဝ်ႈထၢတ်ႈသႅင်ၼႆ ႁဝ်းဝႃႈ။ ထၢတ်ႈၼႂ်းတူဝ်ၼႂ်းၸႂ်ႁဝ်းၼၼ်ႉၼႃႇၼေႃႈ မၼ်းဢမ်ႇၸႂ်ႈဝႃႈပဵၼ်ထၢတ်ႈၸွမ်ၼၵ်း ပဵၼ်ထၢတ်ႈၵႅဝ်ႈထၢတ်ႈသႅင် ဢမ်ႇၸႂ်ႈၵေႃႈ ဢမ်ႇသင်ထုၵ်ႇပိူၼ်ႈတေမႃးၸူင်ဢဝ်ဢႃႉၼေႃႈ။ ၸဝ်ႈၶဝ်ဝႃႈ မၼ်းမီးသႅင်ၼႂ်းထၢတ်ႈၼႆဝႃႈ မၼ်းမီးငိုၼ်းမီးၶမ်းၼႆဝႃႈ ၶဝ်တေမႃးလၵ်ႉၸူင်ဢဝ်ၵၼ်ၼႆ ၵမ်းသုၵ်ႉသၵ်ႉဢႃႉ ၵမ်းတေလႆႈမႄးထၢတ်ႈတင်းဢႃႉ။ ဢမ်ႇၶႂ်ႈႁႃသင်ထၢင်ႇဢႃႉ မၼ်းသုၵ်ႉသၵ်ႉဢႃႉ။ ၵမ်းလူဝ်ႇမႄးထၢတ်ႈ ၵမ်းလူဝ်ႇမႄးတႂ်ႈမႄးၼိူဝ် ပဵၼ်တုၵ်ႉၶလမ်ႇပၢၵ်ႇဢႃႉ။ ဢၼ်ၼၼ်ႉဢမ်ႇၸႂ်ႈၼေႃႈ မၼ်းဢမ်ႇၸႂ်ႈသႅင်မဵဝ်းၼၼ်ႉ။ သႅင်ၼႆႉ မၼ်းၵိူတ်ႇၶိုၼ်ႈတီႈၼႂ်းတူဝ်ၽႂ်ၸႂ်မၼ်း။ ၵူၺ်းၵႃႈ မၼ်းလူဝ်ႇမႃးမီးၵူၼ်းၸီႉၼႄပၼ်ၵူၺ်း။ သႅင်ၼႆႉ မၼ်းမီးတီႈၼႂ်းမၢၵ်ႇတူဝ်ႁူဝ်ၸႂ်ၽႂ်မၼ်းၼႃႇ။ ၵူၺ်းၵႃႈ မၼ်းမႃးမီးတီႈဢွင်ႈလႂ် တီႈဢွၵ်ႇတီႈလႂ်ၼႆႉၼႃႇ ဢၼ်ၼၼ်ႉဢယေးယႂ်ႇ။ ၵွပ်ႈပိူဝ်ႈၼႂ်းပီၼႆႉၵေႃႈ မႃးဢွၵ်ႇတီႈၼႆႈ ဢွၵ်ႇတီႈၽြႃးထၢတ်ႈၸွမ်ၼၵ်းၼႆႉ။ ပေႃးၸိူင်ႉၼၼ် ႁဝ်းပဵၼ်ပီႈၼွင်ႉဝၢၼ်ႈတႅၼ်ဝၢၼ်ႈလွမ်ၼႆႉၵေႃႈ ႁဝ်းပဵၼ်ၵဝ်ႉပဵၼ်ငဝ်ႈမၼ်းၼႆႉၵေႃႈ ႁႂ်ႈႁဝ်းမီးပီတိႁူမ်ၸူမ်းၸွမ်း။ ပိူၼ်ႈယင်းလုၵ်ႉတီႈၵႆပႆတီႈယၢဝ်းမႃး သဵင်ႈသင် ယွမ်းသဵင်ႈငိုၼ်းသဵင်ႈၶမ်း ယွမ်းသေဝေႇလႃႇၶၢဝ်းယၢမ်းၼႆႉလႄႈ မႃးယူႇတီႈၼႆႈ ၼွၼ်းပဵၼ်လၢႆလၢႆၶိုၼ်းလၢႆလၢႆပွၵ်ႈၼႆႉ ဢမ်ႇငၢႆႈငၢႆႈလူး။ ဢၼ်ႁဝ်းပဵၼ်ၵူၼ်းၼႂ်းဝၢၼ်ႈၼႂ်းၶူင်ႇၼႆႉ တီႈႁဝ်းႁဝ်းမႃးၼွၼ်းပဵၼ်ဝၼ်း ႁဝ်းယင်းဢမ်ႇၶႂ်ႈၶၢမ်ႈလႆႈၼႃႇ ႁဝ်းၵေႃႈၸဵၼ်းၸႃးတူၺ်းတီႈၼႆႈ။ ဢၼ်ၶၢမ်ႈလႆႈၵေႃႈၶၢမ်ႈလႆႈယူႇၼေႃႈ။ ပေႃးတေဝႃႈသမ်ႉ ပေႃးပဵၼ်ၸိူင်ႉၼၼ်ၼႆႉ ၵူၼ်းဝၢၼ်ႈတႅၼ်ဝၢၼ်ႈလွမ်ၵေႃႈ ႁဝ်းမႃးႁဵတ်းယူႇလူးၼႆႉ ၵမ်းပေႃးဢွၵ်ႇဢီႈႁဝ်းၶဝ် ပေႃးဢွၵ်ႇသၢမ်ႁဝ်းၶဝ် သမ်ႉတေဝႃႈ ၵေႃႈပဵၼ်ၵူၼ်းဝၢၼ်ႈတႅၼ်ၼၼ်ႉၼႆႉ မႄႈဢွၵ်ႇၶဝ် သမ်ႉတေဝႃႈ မႄႈဢွၵ်ႇဢၢမ်းၶဝ်ၼေႃႈ။ သမ်ႉဝႃႈ ႁဝ်းၵေႃႈပဵၼ်ၵူၼ်းဝၢၼ်ႈတႅၼ်ၼၼ်ႉၼႆႉ သမ်ႉပႃးႁဝ်းယဝ်ႉ ဢမ်ႇၸႂ်ႈၼင်ႇၵဝ်ႇ ႁဝ်းဝႃႈမၼ်းပၢႆးၵႄႇၼင်ႇၵဝ်ႇၼေႃႈ။ တီႈတႄႉၵေႃႈ ယင်းၶႅၼ်းၼိူဝ်ပီၵၢႆ ပီၵၢႆၼႆႉ ဢိတ်းပီၼႆႉ သမ်ႉတူဝ်ႈမႃးထႅင်ႈ ဢၼ်ယၢမ်ႈၼင်ႇၵေႃႈ မႃးၼင်ႈၼၼ်ႉၼႃႇၼေႃႈ။ လႆႈဝႃႈ မၼ်းပေႃး ယုမ်ႇဝႃႈ သႅင်ၼႆႉ မၼ်းမီးတႄႉၼႆႉ ၵမ်ႈပေႃးဢမ်ႇၸႂ်ႈၼႆႉ ႁဝ်းတေႁၢမ်ႈမႃး ႁဝ်းယူႇၸမ်ပေႃးတၼ်းၼႆႉလႄႈ ႁဝ်းသမ်ႉႁႃၼႆႉ ႁဝ်းတေသုမ်းမႃး ပိူၼ်ႈတေဝႃႈႁဝ်းငိူဝ်ႈၼႆႉ တေဝႃႈၸိူင်ႉၼႆၵေႃႈ ဢမ်ႇႁူႉလူး။ ၸင်ႇတေမႃးၶတ်းၸႂ်ၸၢင်ႈတိုဝ်းပတိပတ်ႉၵၼ်ၼၼ်ႉၼႃႇၼေႃႈ။ သႅဝ်ႁွမ်ၼႆႉ ၽိုင်ႈပိူၼ်ႈလုၵ်ႈဝၢၼ်ႈၼႂ်းမိူင်းၼႂ်း ပိူၼ်ႈယင်းမႃးဢဝ်သႅဝ်မွၵ်ႈတီႈၼႆႈ။ ဢၼ်ႁဝ်းၼႆႉ မၼ်းၸမ်ၼႃႇလႄႈ ႁဝ်းသမ်ႉမႃးႁွမ်ၵေႃႈ ဢၼ်ၼၼ်ႉၵေႃႈ တၢင်းၽိတ်းၼႆႉ မၼ်းမီးတီႈၽႂ်ဢႃႈ မၼ်းမီးတီႈႁဝ်းဢႃႈ။ ၵူၺ်းၵႃႈ မဵဝ်းမႅင်းမူၼ်းၼၼ်ႉဝႃႈၼႆ တီႈၼႆႈ မၼ်းတူ မၼ်းၼဝ်ႈ မၼ်းပႆတီႈၵေႃႈ မႅင်းမူၼ်းၼႆႉ မၼ်းၸိူၵ်ႈဢၼ်တူဢၼ်ၼဝ်ႈဢႃႈ။ မႅင်းမူၼ်းၼႆႉ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ဢၼ်ႁုၼ်ႇႁုၼ်ႇၶူဝ်ၶူဝ် ဢၼ်ပႆႁႃၵိၼ်လဝ်ႈ ၵိၼ်ယႃႈ ၵိၼ်မဝ်း ၸိူင်ႉၼႆၼႆႉ ဢၼ်ၼၼ်ႉၼႃႇ မၼ်းၵိုၼ်းတီႈၼႆႈၵေႃႈ ပႆတီႈၼၼ်ႈၼႆႉ ၼမ်မႃး ပဵၼ်မူႇပဵၼ်ၽုင်မႃး ပႆတူၺ်းလႃႈ ၸွမ်းၽပ်ႉ ၸွမ်းပႃး ၸွမ်းၶႃႇရႃႇဢူဝ်ႇၵေႇ ၸွမ်းသႅင်ႇလၢၼ်ႉၶၢႆလဝ်ႈ ၶၢႆပီႇယႃႇ ၸိူင်ႉၼႆ ပေႃးတႅမ်ႇ ပေႃးၵိုၼ်းဝႆႉ ဢၼ်ၼၼ်ႉ မိူၼ်ၼင်ႇမႅင်းမူၼ်း တွမ်ၶီႈဝႃႈၼၼ်။ ဢၼ်ၼၼ်ႉတႄႉ ၼမ်သုတ်းဢႃႈ ဢမ်ႇလူဝ်ႇႁိုဝ်ပႆ ဢမ်ႇလူဝ်ႇဝႃႈၵေႃႈ မၼ်းတိုၼ်းလၵ်ႉ မေႃလၵ်ႉပႆဢႃႈ။ ဢၼ်ၼႆႉ မၢင်ပွၵ်ႈႁဝ်းဝႃႈၼႆႉ ႁဝ်းပရၵၢတ်ႇဢွၵ်ႇ ၼႂ်းယူႇထုပ်ႉၵေႃႈ ပရၵၢတ်ႇဢွၵ်ႇ ၼႂ်းၽဵတ်ႉၵေႃႈ ပရၵၢတ်ႇဢွၵ်ႇ လိူဝ်သေၼၼ်ႉၵႃႈၼႆႉၵေႃႈ ဝေႃႈၵၢဝ်ႇထိုင်ပိူၼ်ႈ ပီတီႈမႃးပဵၼ်မိူဝ်ႈၼႆႉ မိူဝ်ႈၼႆႉ ဝၼ်းၼႆႉ ဝၼ်းၼႆႉ လိူၼ်ၼႆႉ လိူၼ်ၼႆႉၵေႃႈ ပရၵၢတ်ႇၵၼ်ၼႃႇ။ ပရၵၢတ်ႇပေႃးတၼ်းၼၼ်ႉတၼ်းလိူဝ်ၼႆႉၵေႃႈ မၼ်းၵေႃႈယင်းပဵၼ်ၸိူင်ႉၼၼ်ယူႇၼႆႉ ၸင်ႇဝႃႈ ၵၢၼ်ႁဵတ်းၵၢၼ်တၢင်းလီ ဢၼ်ဝႃႈၼႆႉ မၼ်းငၢႆႈငၢႆႈဢႃႈ မၼ်းယၢပ်ႇတႄႉတႄႉဝႃႈ မၼ်းယူႇၸမ်မူႇသေတႃႉၼႆႉၵေႃႈ မၼ်းပႃးဢွၵ်ႇပႃးၸႂ်ဝႃႈ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ။ ပေႃးမဵဝ်းမၼ်းၸႂ်ႈၵၢၼ်တြႃးၵႄႈ ဢၼ်ၼၼ်ႉၼႆႉ ပႃးဢွၵ်ႇပႃးၸႂ်ဢႃႈ ဢမ်ႇလူဝ်ႇဝႃႈသင်ဢႃႈ မၼ်းတိုၼ်းမေႃလၵ်ႉပႆဢႃႈ ၸၢင်ႈၸၢင်ႈၵေႃႈ မေႃလၵ်ႉပႆဢႃႈ မေႃလၵ်ႉႁဵတ်းလၵ်ႉၵိၼ်ဢႃႈ မေႃလၵ်ႉတူၺ်းလၵ်ႉထွမ်ႇ မေႃလၵ်ႉဢဝ်ဢႃႈ မဵဝ်းၼၼ်ႉ မိူၼ်ၼင်ႇမႅင်းမူၼ်းတွမ်ၶီႈဝႃႈၼၼ်။ ပေႃးၸိူင်ႉၼၼ် ယုမ်ႇဝႃႈ ဢၼ်ၼႆႉႁဝ်းမႃးယူႇတီႈ တိုဝ်းၵမ်ပတိပတ်ႉၵၼ်ၼႆႉ ၼႆႉၵေႃႈ ပွင်ႇဝႃႈ ဢမ်ႇၸႂ်ႈဝႃႈ မၼ်းပဵၼ်မႅင်းမူၼ်းတွမ်ၶီႈၼင်ႇၵဝ်ႇၼေႃႈ၊ မၼ်းပဵၼ်ၽိုင်ႈတွမ်မွၵ်ႇၼၼ်ႉၼႃႇ။ ၸၢမ်းတူၺ်းၼၼ်ႉၼႃႇ မၢင်ၵေႃႉၼႆႉ တူဝ်တွမ်ဢႃႈ တွမ်ပေႃးတိုဝ်ႉ ပေႃးႁၢင်ႈမၼ်းပေႃးယႂ်ႇဢဝ်ဢႃႈၼႆႉ ဢမ်ႇၸႂ်ႈဝႃႈ တွမ်ပွႆႇ တွမ်ပွႆႇၼေႃႈ။ ဢၼ်မႃးၸၢင်ႈတိုဝ်းပတိပတ်ႉၵၼ်ၼႆႉ ပိူၼ်ႈဝႃႈ မႃးတွမ် ႁႂ်ႈပေႃးပဵၼ်ၵိုၼ်းပဵၼ်ၵွၼ်ႈဝႃႈ ႁႂ်ႈပေႃးမီးၼမ်ႉၽိုင်ႈတႄႉဝႃႈၼႆႉ ဢၼ်ႁဝ်းမႃးၸၢင်ႈတိုဝ်းပတိပတ်ႉၵၼ် ၼႂ်းဝေႇလႃႇ 11 ဝၼ်းၼႆႉ ပေႃးလႆႈမီးႁၢင်ႈမီးသင် ပေႃးလႆႈၵိၼ်ၼမ်ႉၽိုင်ႈမၼ်းတႄႉဝႃႈ။ ၵူၺ်းၵႃႈ ဢၼ်ၸၢမ်းတူၺ်းၵေႃႈမီးၼၼ်ႉၼႃႇၼေႃႈ။ မႃးတွမ်တူၺ်း ပွၵ်ႈၵမ်းတူၺ်းလူး မၼ်းတေဝၢၼ်တႄႉႁႃႉ ၼမ်ႉၽိုင်ႈဢၼ်ဝၢၼ်ၼၼ်ႉ မၼ်းၸဵမ်းတႄႉႁႃႉ သႅင်ဢၼ်ဝၢၼ်ၼႆႉ မၼ်းမီးတႄႉႁႃႉၼႆ ပေႃးမႃးၸိမ်းတူၺ်း ၵေႃႈသမ်ႉႁဵတ်းလႆႈယူႇလူး ဢွတ်းလႆႈယူႇလူး လီႁဵတ်းယူႇလူးၼႆ ၸႂ်တႄႉမၢၼ်တႄႉၼႆ မၼ်းၸင်ႇလီႁူႉၵႃႈၶၼ်ၼၼ်ႉၼႃႇ။ ဢေႃႈ မိူၼ်ၼင်ႇမႅင်းၽိုင်ႈၼၼ်ႉၼႃႇ။ ဢေႃႈ ယွၼ်ႉပိူၼ်ႈၼၼ်ႉၼႃႇ ပိူၼ်ႈယင်းလုၵ်ႉတၢင်းတီႈတၢင်းတၢင်းမႃးလႄႈ ပိူၼ်ႈမႃးတွမ် ႁဝ်းသမ်ႉယူႇၸမ်ၸမ်ၵၼ်ၼႆ ႁဝ်းသမ်ႉတေဢမ်ႇတွမ်ၼႆ ပွင်ႇဝႃႈ ႁဝ်းတေသုမ်းယဝ်ႉ ႁဝ်းတေဢမ်ႇပဵၼ်ၽိုင်ႈၼႆ။ ပိူၼ်ႈသမ်ႉလုၵ်ႉတီႈၵႆမႃး မႃးႁႃၵႅဝ်ႈႁႃသႅင် သမ်ႉမႃးႁႃၼႂ်းဝၢၼ်ႈၼႂ်းမိူင်းႁဝ်း မႃးႁႃၼႂ်းထၢတ်ႈၼႂ်းထမ်းႁဝ်း မႃးႁႃၼႂ်းဝၢၼ်ႈၼႂ်းၶူင် တီႈဢၼ်မီးၸိုဝ်ႈသဵင်ဝၢၼ်ႈႁဝ်းတိတ်းဝႆႉ မၼ်းၸၢင်ႈၶၢတ်ႇၵၼ်ၼၼ်ႉၼႆ။ ထၢတ်ႈၸွမ်ၼႃႈၵၼ်ဝႃႈၼႆ မၼ်းၸႂ်ႈပဵၼ်ထၢတ်ႈ ၵူၼ်းၼႂ်းဝဵင်း မၼ်းၸႂ်ႈဝႃႈပဵၼ်ထၢတ်ႈပေႃႈႁိူဝ်းလူးၼၼ်ႉ မၼ်းၸႂ်ႈဝႃႈပဵၼ်ထၢတ်ႈ ပိူၼ်ႈၵေႃႈဝႃႈပဵၼ်ထၢတ်ႈဝၢၼ်ႈတႅၼ်ႇၵၼ်ၼၼ်ႉၼေႃႈ။ ထၢတ်ႈၸွမ်ၼႃႈၼႆႉ ပေႃးဝႃႈထၢတ်ႈၸွမ်ၼႃႈပေႃႈႁိူဝ်းၵေႃႈ ပိူၼ်ႈႁူႉ ပိူၼ်ႈၵေႃႈဝႃႈ ထၢတ်ႈၸွမ်ၼႃႈၼႆႉ ပဵၼ်ၵူၼ်းဝၢၼ်ႈတႅၼ်ႇၼေႃႈ ပဵၼ်ယူႇၼႂ်းဢိူင်ႇဝၢၼ်ႈတႅၼ်ႇၼေႃႈ ပီႈၼွင်ႉဝၢၼ်ႈတႅၼ်ႇၶဝ်လုမ်းလႃး ပီႈၼွင်ႉဝၢၼ်ႈတႅၼ်ႇဝၢၼ်ႈလွမ်ႉ ၼႆႉၼႃႇ ပဵၼ်ထၢတ်ႈဝၢၼ်ႈတႅၼ်ႇဝၢၼ်ႈလွမ်ႉ ၼႆလူး ပိူၼ်ႈဝႃႈၸိူင်ႉၼၼ်ၼေႃႈ။ ပဵၼ်ထၢတ်ႈပေႃႈႁိူဝ်းဝႃႈ ပဵၼ်ထၢတ်ႈ 28 ဝႃႈ ပဵၼ်ထၢတ်ႈတႃႈၶီႈလႅၵ်ႈဝႃႈ ပိူၼ်ႈဝႃႈပဵၼ်ထၢတ်ႈဝၢၼ်ႈတႅၼ်ႇတိၵ်းတိၵ်းဢႃႈ။ ဢၼ်ၼႆႉၵေႃႈ ၸိုဝ်ႈသဵင်ႁဝ်းပေႃးမီးယဝ်ႉၼႃႇ မၼ်းလူဝ်ႇၼွႆႉၸႂ်ဢႃႈ။ ႁဝ်းၵေႃႈပေႃးပဵၼ်ၵဝ်ႉမၼ်းယူႇယဝ်ႉၼႃႇ တီႈသင်ႁဵတ်းၸိုဝ်ႈ ယူႇလၢႆလႄႈ ၸိုဝ်ႈၵေႃႈ ယႃႇႁွမ်လႆႈမွၵ်ႇလႆႈၸိုဝ်ႈမႃးၼႃႇ ၸိုဝ်ႈသဵင်သင်ၼႆႉၵေႃႈ ယႃႇပေၸႂ်လဵၵ်ႉ။ တီႈတႄႉ ပေႃးဝႃႈၵူႈဝၼ်းယူႇ ၼႆႉ ပေႃးႁေႃးထမ်းတြႃးၼႆႉၵေႃႈ မၼ်းပဵၼ်ဢိူင်ႇဝၢၼ်ႈတႅၼ်ႇဝၢၼ်ႈလွမ်ႉ ပေႃးဝႃႈတိၵ်းတိၵ်း ပေႃးဢမ်ႇၸၢင်ႈလၢတ်ႈမၼ်းၼႃႇ ဝႃႈမိူဝ်ႈၼႆႉၵေႃႈ ဝႃႈတိၵ်းတိၵ်းဢႃႈ။ မိူဝ်ႈႁဝ်းတၢၼ်းၶဝ်ႈၼမ်ႉၽေႃးၸၼႃႇဢႃႁၢၼ်ၼႆႉၵေႃႈ ႁဝ်းၵေႃႈပေႃးဝႃႈ ပေႃးႁဝ်းဝႃႈၼႆ ပွင်ႇဝႃႈ ႁဝ်းပဵၼ်ၵဝ်ႉပိူၼ်ႈယဝ်ႉ ႁဝ်းပဵၼ်ၵဝ်ႉပဵၼ်ငဝ်ႈပိူၼ်ႈယဝ်ႉ မၼ်းပဵၼ်ၸိူင်ႉၼၼ်ၼႆႉၼႃႇ။ ဢၼ်ႁဝ်းပဵၼ် ယူႇတီႈၼႆႈ ႁဝ်းႁၵ်ႉသႃ လွႆ ႁၵ်ႉသႃထၢတ်ႈထမ်း ႁၵ်ႉသႃ ဢွင်ႈတီႈဢၼ်ဢယႂ်ႇယႂ်ႇ ဢွင်ႈတီႈတီႈပဵၼ်ၽႃႇသိူတ်ႇၼၼ်ႉ ၸင်ႇဝႃႈ ဢွင်ႈတီႈၼႆႈၵေႃႈယဝ်ႉဝႃႈ ဢၼ်ဝႃႈပဵၼ်ဝတ်ႉဝႃးၽႃႇသိူတ်ႇၼၼ်ႉ ပေႃးဢမ်ႇႁဵတ်းတြႃး ဢမ်ႇၸၢင်ႈတိုဝ်းပတိပတ်ႉၵမ်သိၼ် ဢမ်ႇၼင်ႈၽႃႇဝၼႃႇ ၼင်ႈလပ်းတႃၽႃႇဝၼႃႇၼႆႉတႄႉ မၼ်းထုရသင်ဝႃႈ ယူႇဝတ်ႉၵေႃႈ ၵိၼ်ၸၢင်ႈပႂ်ႉဝတ်ႉဝႃႈ၊ ယူႇထၢတ်ႈၵေႃႈ ၵိၼ်ၸၢင်ႈပႂ်ႉထၢတ်ႈဝႃႈ၊ ယူႇပႃႇႁဵဝ်ႇ ၵိၼ်ၸၢင်ႈပႂ်ႉပႃႇႁဵဝ်ႇၵူၺ်းဝႃႈ။ ပေႃးၵၢၼ်တြႃးၵေႃႈ ဢမ်ႇႁဵတ်း၊ ပရိယတ်ႉၵေႃႈ ဢမ်ႇသွၼ်၊ ပတိပတ်ႉၵေႃႈ ဢမ်ႇႁဵၼ်း၊ ၼမ်ႉထမ်းၵႂၢမ်းသွၼ်ၵေႃႈ ဢမ်ႇသွၼ်၊ ၵၢၼ်ပတိပတ်ႉ ၸၢင်ႈတိုဝ်းၵမ်သိၼ်ၵေႃႈ ဢမ်ႇႁဵတ်း ၸိူင်ႉၼႆ ပွင်ႇဝႃႈ ၵိၼ်ၸၢင်ႈပႂ်ႉဝတ်ႉဝႃႈ၊ မၼ်းၸႂ်ႈပဵၼ်တုၽႃႉဝႃႈ။ မၼ်းမိူၼ်ၸိူင်ႉၼၼ်ၼၼ်ႉၼႃႇ။ ႁဝ်းတေဢမ်ႇမႃးၵိၼ်ၸၢင်ႈပႂ်ႉဝတ်ႉပႂ်ႉထၢတ်ႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်လုၵ်ႈ ၽြႃးပုတ်ႉထၸဝ်ႈၼၼ်ႉၼႆႉၵေႃႈ ပိူင်လူင်မၼ်းတႄႉၵေႃႈ ၵၢၼ်ပတိပတ်ႉၼႆႉ ပဵၼ်ပိူင်လူင်မၼ်းၼႆႉ။ ပေႃးယင်းတိုၵ်ႉပဵၼ်လုၵ်ႈဢွၼ်ႇၼႆႉၵေႃႈ ႁဝ်းလူဝ်ႇသူင်ႇၶဝ်ပႆႁၢမ်ႈပႆႁဵၼ်း တီႈပရိယတ်ႉတိ ပိူၼ်ႈၵေႃႈသွၼ်ၼမ်ၼမ်လူး။ တီႈပိူၼ်ႈသွၼ်လိၵ်ႈသွၼ်လၢႆးၵေႃႈ မၼ်းမီးၼႃႇ။ ႁဝ်းဝႃႈ ဝၼ်းၸၢႆးၵေႃႈ ပိူၼ်ႈသွၼ်ဢဝ်လူးၼၼ်ႉ။ ပေႃးၶႂ်ႈၶႅမ်ႉၼႂ်းဝၼ်းၸၢႆးၵေႃႈ လူဝ်ႇပႆဝတ်ႉႁူဝ်ၶူင် ဝတ်ႉပႃႈလႅင်းၵေႃႈလႆႈၼႃႇ။ ပေႃးမီးလုၵ်ႈမီးလၢၼ်ၵေႃႈ ပေႃးပဵၼ်ၸိူင်ႉၼၼ် ပေႃးပႆယူႇၸွမ်းပၵ်းၸွမ်းပိူင် မၼ်းၸင်ႇတေမေႃလိၵ်ႈမေႃလၢႆး။ ပေႃးမႃးယူႇၸွမ်းဝၢၼ်ႈၸွမ်းၶူင်ၼႆႉတႄႉ မၼ်းလႆႈ ၵမ်ႇလႅၼ်ႇပွၵ်ႈႁိူၼ်းတိၵ်းတိၵ်းဢေႃႈ။ ပေႃးတေလႃၵေႃႈ သမ်ႉဢမ်ႇလီ၊ ပေႃးလႃမႃး ပေႃႈမႄႈသမ်ႉတေၸႂ်လမ်။ ၸဝ်ႈၼႆႉၵေႃႈ ပေႉလႃသင်တၢၼ်ႇၼႆႉ လုၵ်ႈဢွၼ်ႇသမ်ႉလိူဝ်ၵမ်းၼႃႇ၊ ပေႃးတေတူပ်ၵေႃႈ သမ်ႉဢမ်ႇလႆႈ၊ တေလႃၵေႃႈ သမ်ႉဢမ်ႇၸိူၵ်ႈ၊ တေႁဵတ်းၸိူင်ႉၵေႃႈ ဢမ်ႇလႆႈဢႃႈ။ မဵဝ်းလုၵ်ႈဢွၼ်ႇမၼ်းဝႃႈယၢပ်ႇ ယူႇၸွမ်းႁေႃၸွမ်းႁိူၼ်းၼႃႇ ၵမ်ႈလွတ်ႈလႅၼ်ႈ လႅၼ်ႈပွၵ်ႈႁိူၼ်းတိၵ်းတိၵ်းၵၼ်ၼႃႇ။ ယူႇလၢႆလႄႈ လုၵ်ႈဢွၼ်ႇမၼ်း မေႃလိၵ်ႈမေႃလၢႆးႁင်းၼၼ်ႉ လႄႈ ပေႃးႁဝ်းႁၵ်ႉလုၵ်ႈႁၵ်ႉလၢၼ်ႁဝ်းၼၼ်ႉ ယႃႇပေယူႇၸမ်ႁဝ်း ယူႇၵႆၵႆ ပႆႁဵၼ်းတီႈၵႆၵႆ ၶဝ်ၸင်ႇတေမီးပၢႆးမေႃပၢႆးပိၺ်ႇၺႃႇ။ ႁၵ်ႉလႄႈ ဢမ်ႇၶႂ်ႈႁႂ်ႈၽၢတ်ႇပၢႆးတၢင်းၼႆႉၼႆႉ ဢၼ်ၼၼ်ႉၼႃႇ ႁဝ်းပဵၼ်ပေႃႈမႄႈ တီႈဢမ်ႇႁၵ်ႉလုၵ်ႈတႄႉၼၼ်ႉ။ ပေႃးဝႃႈႁဝ်းႁၵ်ႉလုၵ်ႈႁဝ်း ႁၵ်ႉလၢၼ်ႁဝ်းတႄႉၼႆႉ ႁဝ်းယႃႇပေယူႇၸမ်ႁဝ်း ဢဝ်ပႆႁဵၼ်းလိၵ်ႈႁဵၼ်းလၢႆးၵႆၵႆႁဝ်း ၶဝ်ၸင်ႇတေမီးတၢင်းႁူႉတၢင်းမေႃ ၸင်ႇတေမေႃပေႉတူဝ်ၽွင်ႈ။ မၼ်းတၢႆလူး။ ဢၼ်ၼႆႉၵေႃႈ ႁႂ်ႈမွၵ်ႇၵၢဝ်ႇၼႄၼေႃႈ။ ဢၼ်ပိူၼ်ႈမႃးၸၢင်ႈတိုဝ်းပတိပတ်ႉၵၼ် ၵၼ်ၼႆႉၵေႃႈ ႁွတ်ႈထိုင်မႃးဝၼ်းထူၼ်ႈ 10 ယဝ်ႉၼႆႉ။ ဝၼ်းမိူဝ်ႈၽုၵ်ႈမႃးၵေႃႈ ႁဝ်းၵေႃႈတေလႆႈဢမ်ႇလႃးၵၼ် ပွၵ်ႈၽႂ်ပွၵ်ႈမၼ်းပႆယဝ်ႉဢႃႈၼေႃႈ။ ပေႃးၸိူင်ႉၼၼ်ၼႆၵေႃႈ ႁႂ်ႈႁဝ်းၶဝ်ၶဝ်ႈၸႂ် တေႃႈၼႆႉပႆ ဝၼ်းတႃႇမိူဝ်းၼႃႈၼႆၵေႃႈ ႁဝ်းၵေႃႈ ပေႃးပဵၼ်မႃးသွင်ပွၵ်ႈသွင်ၵမ်းယဝ်ႉၼႆၵေႃႈ ပိူဝ်ႈႁူႉ ႁႂ်ႈလႆႈပွင်ႇသႅင်လႅင်းၸႂ် ႁႂ်ႈလႆႈမီးၼမ်ႉၸႂ် ဢၼ်လီလီငၢမ်းငၢမ်း ဢၼ်ႁဝ်းလႆႈမႃးတိုဝ်းပတိပတ်ႉၵမ် ပိူၼ်ႈလႆႈမႃးပတိပတ်ႉၵမ် ဢၼ်ႁဝ်းပဵၼ်ၵူၼ်းဝၢၼ်ႈၵူၼ်းၶူင် လႆႈမႃးၸွႆႈၵေႃႈ ႁဝ်းၵေႃႈပဵၼ်ၸဝ်ႈတႃႇၼသတ်ႉထႃးမၼ်းၵွၼ်ႇ။ ဢၼ်ႁဝ်းမႃးၸွႆႈၼၼ်ႉ ၵုသူဝ်ႇဢၼ်ဝႃႈၼႆႉ ၵူၼ်းဢမ်ႇႁၼ်ၵေႃႈ ၽီႁၼ်ၼေႃႈ။ ပိူၼ်ႈႁၼ်ၵေႃႈ ႁဝ်းႁၼ်ၼေႃႈ။ ၵၢၼ်လီၵၢၼ်ၵုသူဝ်ႇၼႆႉ မၼ်းလူဝ်ႇ မၢင်မဵဝ်း မၼ်းလီပျႃး မၼ်းလီမွၵ်ႇၼႄၽႆး မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉ မိူၼ်ၼင်ႇဝိသႃၶႃႇၼၼ်ႉၼႃႇ မၼ်းလႆႈတၢၼ်း ပေႃးတၢၼ်းၼၼ်ႉတၢၼ်းလိူဝ် သမ်ႉမီးတႆးၵေႃႉၵေႃႉၼိုင်ႈ မၼ်းမီးငိုၼ်းဝႃႈ။ ၵမ်းၼႆႉ မၼ်းႁူမ်ၸူမ်း မၼ်းၸူမ်းၼႃႇဝႃႈ ႁၼ်တႆးၵေႃႉမၼ်းတၢၼ်းၼၼ်ႉ ႁဵတ်းဝတ်ႉတၢၼ်းၼၼ်ႉၼႃႇၼေႃႈ၊ တၢၼ်းဝတ်ႉပုပ်ႉၽႃႇရၢမ်းၼၼ်ႉၼႃႇ၊ တၢၼ်းဝတ်ႉသူၼ်တွၵ်ႇၼၼ်ႉၼႃႇ။ ၵွပ်ႈပိူဝ်ႈတၢင်းတၢၼ်းမၼ်းၼႆႉ မၼ်းၶႅမ်ႉၼႃႇၼႆလႄႈ တႆးၵေႃႉမၼ်းၼႆႉ သမ်ႉမီးသင်လီၵေႃႈ မၼ်းၸူမ်းပူၼ်ႉတီႈၼႆႉ ပေႃးတၢၼ်း မိူၼ်မၼ်းလႆႈတၢၼ်းဝႃႈ။ တႄႉမၼ်းတၢၼ်း 10 ၶႅၵ်ႇ 10 ဝၢတ်ႇ ၵူၺ်းၵႃႈ မၼ်းမီးငိုၼ်းတၢၼ်းၼႃႇၼေႃႈ တေဢဝ်သင်တၢၼ်း။ ပေႃးၸိူင်ႉၼၼ် ပေႃးမၼ်းတၢႆပႆယဝ်ႉ ပႆၵိူတ်ႇယူႇၼႂ်းမိူင်းသဝၼ်ၸၼ်ႉၽႃႉ မီးႁေႃဝိမၢၼ်ၶမ်းၼႆႉ လိူင်ပႆသဵင်ႈသဵင်ႈဝႃႈ။ ဢၼ်မၼ်းလႆႈႁူမ်ၸူမ်း ဢၼ်ပိူၼ်ႈတၢၼ်း ဢၼ်ၼၢင်းဝိသႃၶႃႇတၢၼ်း တီႈတႄႉမၼ်းတၢၼ်း 10 ဝၢတ်ႇ 10 ၶႅၵ်ႇ တေႃႈတႄႉမီးပီတိလႄႈ ႁူမ်ၸူမ်းၸွမ်းၸိူင်ႉၼၼ်ၵူၺ်း။ ၵုသလၼဝုၼ်မၼ်းၼႆႉ ဢမ်ႇငၢႆႈငၢႆႈ ႁဝ်းယင်းလႆႈတၢၼ်း 10 ၶႅၵ်ႇ 10 ဝၢတ်ႇၼႆႉ တူၺ်းလူး။ ယင်းပႆထိုင်မိူင်းသဝၼ်ၸၼ်ႉၽႃႉၼႃႇ။ ၽႂ်ပႆႁၼ်ၼႆ ၸဝ်ႈမွၵ်ႉၵလၢၼ်ႇဝႃႈ။ ၸဝ်ႈမႁႃႇမွၵ်ႉၵလၢၼ်ႇၼႆႉ မၼ်းမီးဢၽိၺ်ႇၺႃႇၼၼ်ႉၼႃႇ ပဵၼ်ပိၵ်ႉသၢႆႉၶွင်ၽြႃးပုတ်ႉထၸဝ်ႈႁဝ်း။ ၵမ်းပေႃးယဝ်ႉ လွင်ႈပႆတူၺ်းၼႃႈလွၵ်ႈ ၵမ်းပေႃးယဝ်ႉ ၶိုၼ်ႈပႆမိူင်းသဝၼ်ၸၼ်ႉၽႃႉ ပေႃးႁဵတ်းၼႂ်းသႃႇသၼႃႇၽြႃးပုတ်ႉထၸဝ်ႈႁဝ်းၼႆႉ ပေႃးလႆႈႁဵတ်းလီၼႆ သမ်ႉပႆပဵၼ်သင်ၼႆၼႃႇ၊ ပေႃးဢမ်ႇႁဵတ်းလီၼႆ သမ်ႉပႆပဵၼ်သင်ၼႆ မၼ်းပႆႁၼ်သဵင်ႈဢႃႈ ၸဝ်ႈမွၵ်ႉၵလၢၼ်ႇၼၼ်ႉ။ ဢၼ်ၸႃႉပဵၼ်ၵိူင်ႈတဵၵ်းထီႉၶဝ် ဢၼ်ယုမ်ႇယမ်သႃႇသၼႃႇၽြႃးပုတ်ႉထၸဝ်ႈႁဝ်းၼၼ်ႉၼႆႉ ပေႃးတၢႆပႆ ပႆတူၵ်းဢပႃႇယၽုမ်ႇတင်းသီႇဝႃႈ။ ဢၼ်ၸႃႉယုမ်ႇယမ်ၼပ်ႉထိုဝ်ပုတ်ႉထၸဝ်ႈလႄႈ ၸွႆႈလိူဝ်သႃႇသၼႃႇၽြႃးပုတ်ႉထၸဝ်ႈၼၼ်ႉ ပေႃးတၢႆပႆ သမ်ႉပႆပဵၼ် ၼၢင်းတေႇဝရႃႇ ၸၢႆးတေႇဝဝုတ်ႉ ယူႇႁေႃဝိမၢၼ်ဢၼ်ၼႆႉဢၼ်ၼၼ်ႉ ၽၼ်းၼႃႇၼႆႉၼၼ်ႉၼႃႇ။ ၵုသူဝ်ႇတၢင်းလီၼႆႉ လႆႈသင်မႃး ပႆႇႁၢင်ႈလီႁၢင်ႈငၢမ်း ပေႃးတၼ်းၼႆႉ၊ ႁေႃၵေႃႈ ပေႃးၶမ်းယၢဝ်းသုင် ပေႃးတၼ်းၼႆႉ၊ သဵင်ၽဵင်သဵင်ၵွင်ၵေႃႈ ပေႃးပဵဝ်ႇမူၼ်ႈသိူဝ်း ပေႃးတၼ်းၼႆႉ၊ ပႄႉလီယူႇလီသဝ်း ပႄႉႁၢင်ႈလီႁၢင်ႈငၢမ်းၼႃႇၼႆႉ၊ ႁေႃၼႆႉ ပေႃးယႂ်ႇ ပေႃးတၼ်းၼႆႉ တၼ်း ပေႃးပဵၼ်ၶမ်းလိူင်ဝႆႉ ပေႃးတၼ်းၼႆႉ။ တႃႇမႄႈဢွၵ်ႇ သမ်ႉလႆႈႁဵတ်းသင်မႃးၼႆႉ မၼ်းသမ်ႉထၢမ်တေႇဝရႃႇၼၼ်ႉဝႃႈ ဢလူဝ်း ယႃႇပေထၢမ်ၶႃႈ ၶႃတေဢၢႆၼႃႇၼႆဝႃႈ။ ဢလူဝ်း ပေႃးဢမ်ႇထၢမ် တေပႆႁူႉ မွၵ်ႇဢိတ်းၼိုင်ႈလူးၼႆ။ မိူဝ်ႈၶႃႈၼင်ႈယူႇၼႂ်းမိူင်းၶူင်းၵၢင်ၼၼ်ႉ ၼႂ်းမိူင်းသႃႇဝတ်ႉထိၼၼ်ႉ တႆးၵေႃႉၶႃႈ ၸိုဝ်ႈဝႃႈ ႁွင်ႉၼၢင်းဝိသႃၶႃႇၼၼ်ႉ မၼ်းလႆႈတၢၼ်းဝတ်ႉတႄႉလႄႈ တၢၼ်းဝႃး လႆႈႁဵတ်းဝိႁၢၼ်လႄႈသင် လႆႈတၢၼ်းဝတ်ႉတၢၼ်းဝႃး တီႈယူႇတီႈသဝ်း သင်ၶ တင်းမူတ်းတင်းသဵင်ႈ ႁွင်ႉဝႃႈ ဝတ်ႉပုပ်ႉၽႃႇရၢမ်းၼၼ်ႉ ဝတ်ႉသူၼ်လွၵ်ႇၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၶႃႈၼႆႉ ၸူမ်းဝႃႈၸူမ်းဝႃႈ ပေႃးမိူၼ်ၼင်ႇၶႃႈလႆႈတၢၼ်း ဝႃႈ မီးဢၼ်ၼၼ်ႉၵူၺ်းဝႃႈ ၶႃႈၸူမ်းၼႃႇဝႃႈ ပေႃးမိူၼ်ၼင်ႇတူဝ်ၶႃႈလႆႈတၢၼ်းၼၼ်ႉၼႆဝႃႈ။ ၵွပ်ႈပိူဝ်ႈၵုသူဝ်ႇ တီႈဢၼ်ၶႃႈႁူမ်ၸူမ်းၸွမ်း ဢၼ်လွင်ႈတၢၼ်းၼၼ်ႉၼႆႉ ၶႃႈလႆႈမႃးၼႆႉ မီးၵႃႈၼၼ်ႉၵူၺ်းဝႃႈ တၢင်းမဵဝ်းဢမ်ႇမီးဝႃႈ တူဝ်မၼ်းလီဢႃႇမၼ်းၼၼ်ႉ။ မိူၼ်ႁဝ်းမႃးတိုဝ်းပတိပတ်ႉၵမ်ၵၼ်ၼႆႉ ႁဝ်းၶႅၼ်းတွၼ်းလိူဝ်သေ တႆးၵေႃႉၼၢင်းဝိသႃၶႃႇထႅင်ႈဢႃႈ ဢၼ်ႁဝ်းလႆႈမႃးၸွႆႈၵၼ် ႁဵတ်းဝေႇယႃႇဝဵတ်ႉၸ မၢင်ၵေႃႉၵေႃႈဝႃႈ လႆႈမၵ်းမၢႆပွင်ပဵၼ် တၢမ်ၸေႇတၼႃႇသတ်ႉထႃႇ ဢမ်ႇပၵ်းၵၼ် ဢမ်ႇပင်ၶပ်းၵၼ် မီးၶိုဝ်းၵေႃႈ လူတၢမ်ပႆၵၼ်ၼၼ်ႉ။ လိူဝ်သေၼၼ်ႉၼႆႉၵေႃႈ ႁဝ်းၵေႃႈလႆႈမႃးႁဵတ်း ၸွႆႈႁဵတ်းၶဝ်ႈႁဵတ်းၽၵ်း ၸွႆႈဢဝ်ၽၵ်းဢဝ်ယိူဝ်ႈမႃး ၸွႆႈလိူၵ်ႈၽၵ်းလိူၵ်ႈယိူဝ်ႈၸိူဝ်းၼႆႉၵေႃႈ ပေႃးႁဝ်းမေႃဢဝ်ၼႆ ၵုသူဝ်ႇၼႆႉ မၼ်းၸၢင်ႈလၢတ်ႈဢႃႈ။ လိူဝ်သေၼၼ်ႉ ႁဝ်းသမ်ႉလႆႈမႃးၼင်ႈပတိပတ်ႉထႅင်ႈၼႆတႄႉ ၸၢင်ႈလၢတ်ႈမၼ်းဢႃႈ။ ၵုသူဝ်ႇၼႆႉ မၼ်းသမ်ႉတိၼမ်လိူဝ်သေ တႆးၵေႃႉၼၢင်းဝိသႃၶႃႇထႅင်ႈဢႃႈ ပေႃးႁဝ်းမေႃႁူမ်ၸူမ်းၸွမ်း ၸွင်ႇဝႃႈႁဝ်းဢမ်ႇပဵၼ်လႆႈၼႆၵေႃႈ ႁဝ်းဢမ်ႇဝႃႈလုၵ်ႈဝႃႈလၢၼ်ႁဝ်းလႆႈၼႆၵေႃႈ ႁႂ်ႈႁဝ်းမေႃႁူမ်ၸူမ်းဢႃႈ။ ႁဝ်းဢမ်ႇၸၢင်ႈသေႃးသူၼ်းၶဝ်လႆႈၵေႃႈ မၢင်ပွၵ်ႈဝႃႈ ၶဝ်ဢမ်ႇထွမ်ႇႁဝ်းလူးၼေႃႈ၊ သတိတၢင်းၸိူဝ်ႉၶဝ် ဢမ်ႇပဵၼ်မဵဝ်းၼႆႉလူး။ ႁဝ်းပႆဝႃႈ သေႃးပေႃးၶီႇၵေႃႈ သတိၶဝ်ဢမ်ႇၶႂ်ႈမႃး ႁဝ်းဢမ်ႇၸၢင်ႈပႆလၢတ်ႈမဵဝ်းၼႆႉ။ ၵၢၼ်တၢင်းလီၼႆႉ မၼ်းဢမ်ႇၸၢင်ႈတဵၵ်းတဵင်ၵၼ်လႆႈ။ မၼ်းဢမ်ႇၸၢင်ႈတဵၵ်းတဵင်ၵၼ်လႆႈ။ ပေႃးမိူၼ်တၢင်း တွၵ်ႇမိူၼ်ၼင်ႇ တၢင်းၸိူဝ်ႉတၢင်းၶိူဝ်းတႄႉ ဢၼ်ၼၼ်ႉ ပိူၼ်ႈဝၢင်းၶပ်းၵၼ်ၼႃႇၼေႃႈ၊ မၼ်းပႆဢမ်ႇလႆႈ ပိူၼ်ႈၼႆႉမႆၵၼ်ဝႃႈ။ မၼ်းမီးၼၼ်ႉၼႃႇ။ ပေႃးၸိူင်ႉၼၼ်ၼႆႉ မၼ်းလီၼင်ႇၵဝ်ႇၼေႃႈ။ ပေႃးဢမ်ႇပႆလႆႈသႂ်ႇၼႃႇ ႁိူၼ်းမိုၼ်ႇသွင်မိုၼ်ႇၸိူင်ႉၼႆ ပႆႁဵတ်းသင်ၵေႃႈ ပႆတၢၼ်းၵေႃႈ တေလႆႈဝၢင်းၶပ်းၵၼ်ၼႃႇ။ ပေႃးတၢမ်ၸေႇတၼႃႇဝႃႈၼႆ ဢမ်ႇလႆႈဝႃႈ ၶဝ်ဢမ်ႇတၢၼ်းဝႃႈ တေလႆႈဝၢင်းၶပ်းၵၼ်ၼႆဝႃႈၼၼ်။ တၢင်းမိူင်း ပေႃးတၢင်းတူၵ်းၼၼ်ႉ ႁိူၼ်းၼႆႉၵေႃႈ ႁိုဝ် ဝၢင်းၶပ်းၵၼ်ၼႆ ပေႃးပႆလူႇပႆတၢၼ်းၵေႃႈ ႁိူၼ်း 10,000 ၵေႃႈ ၵႃႈလႆႈသႂ်ႇ 10,000 ၼႃႇ၊ ႁိူၼ်း 50,000 ၵေႃႈ ၵႃႈလႆႈသႂ်ႇ 50,000 ၼႃႇ။ ဢမ်ႇပႆ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ၊ ပေႃးဢမ်ႇသႂ်ႇၵေႃႈ ဢမ်ႇလႆႈဢႃႈ၊ ဢမ်ႇပႆၵေႃႈ သမ်ႉတေလႆႈမႆဢႃႈ၊ ပဵၼ်ၸိူင်ႉၼၼ်။ ဢၼ်ၼၼ်ႉ ပိူၼ်ႈဝၢင်းၶပ်းၵၼ်ၼေႃႈ။ ဢၼ်ႁဝ်းၼႆႉ မၼ်းပဵၼ်ၸိူင်ႉၼၼ်၊ ႁဝ်းတၢမ်ၸေႇတၼႃႇသတ်ႉထႃး ပေႃႈမႄႈဢွၵ်ႇၶဝ် ႁဝ်းဢမ်ႇပဵၼ်လႆႈငိုၼ်း ပိူၼ်ႈၵေႃႈဢမ်ႇဝႃႈသင်၊ ႁဝ်းဢမ်ႇလူႇဢမ်ႇတၢၼ်းၵေႃႈ ပိူၼ်ႈဢမ်ႇဝႃႈသင်။ ႁဝ်းႁူမ်ၸူမ်းၸွမ်းၼႆႉၵေႃႈ ပဵၼ်လီဢႃႈ။ ႁဝ်းဢမ်ႇၸၢင်ႈဢူႈၸၢင်ႈတႃႇ ပၼ်လုၵ်ႈပၼ်လၢၼ် ပၼ်ပီႈပၼ်ၼွင်ႉႁဝ်း ႁွမ်ႁဝ်းၼႆႉၵေႃႈ ႁဝ်းၵေႃႈ ႁူမ်ၸူမ်းၸွမ်းၵေႃႈ ပဵၼ်ၵုသလၼႃႇဝုၼ်ႇယူႇဢႃႈ ယႃႇပေၸႂ်လဵၵ်ႉ။ လိူဝ်သေၼၼ်ႉ ႁဝ်းသမ်ႉမေႃဢုပ်ႇမေႃလၢတ်ႈၶဝ်ဝႆႉလႄႈ ၶိုဝ်းၶဝ်မႃးၸွႆႈ ၸိုဝ်ႈၵေႃႈၸွႆႈလႆႈ ၶိုဝ်းၵေႃႈၸွႆႈ ဢၼ်ၼႆႉၵေႃႈ ပဵၼ်ဝၸီႇၵုသူဝ်ႇဢႃႈ လႆႈသွင်ဢၼ်ၼႃႇၶႃႈၼႆႉ။ မၼေႃးၵုသလၵေႃႈလႆႈ ဝၸီႇၵုသလၵေႃႈလႆႈဢႃႈ။ ၵမ်းၼႆႉ ၵႃႇယသုၸရိတ်ႉၼႆႉၼႃႇ ၵႃႇယၵုသူၼ်ၵေႃႈလႆႈဢႃႈ။ ပေႃးတူဝ်ႁဝ်းၵေႃႈ လႆႈမႃးၸၢင်ႈတိုဝ်းပတိပတ်ႉၵၢမ်ႇၸွမ်း လိူဝ်သေၼၼ်ႉ တူဝ်ႁဝ်းၵေႃႈ လႆႈမႃးၸွႆႈၸွမ်းၼႆႉၵေႃႈ ၸႂ်ၵုသူၼ်ၵေႃႈလႆႈ ဝၸီႇၵုသူၼ်ၵေႃႈလႆႈ ၵႃႇယၵုသူၼ်ၵေႃႈလႆႈၼႆႉ ဢၼ်ၼႆႉ ပွင်ႇဝႃႈ မၼ်းတႅမ်ႇထူၼ်ႈလီယူႇဢႃႈ။ ၵူၺ်းၵႃႈ ပေႃးႁႂ်ႈမၼ်းတႅမ်ႇလိူဝ်ၼႆႉ ထႅင်ႈတႄႉၵေႃႈ ပီၼႃႈထႃႈလိုၼ်းမႃး ပီႈၼွင်ႉ ဝၼ်းတႅမ်ႇမၼ်း လွမ်ႉႁိုင်ၼမ်ဢိတ်းၼိုင်ႈဢႃႈၼေႃႈ။ ႁဝ်းပေႃးဢဝ်ၼမ်ဢႃႈ ႁိူၼ်းၼႆႉႁႃႈၵေႃႉၵေႃႈ လႆႈမႃးၼင်ႈတြႃးၼေႃႈ။ ဢၼ်ၼႆႉတႄႉၵေႃႈ မဵဝ်းဝၢင်းၶပ်းၵၼ်လီယူႇၼေႃႈ။ ဢၼ်ၼႆႉတႄႉ ဝႃႈပႆဢႃႈၼေႃႈ ၵေႃႈ ပေႃးမႃးၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ပေႃးမႃးၵေႃႈ ၶႅၼ်းလီၼၼ်ႉၼႃႇ။ ပေႃးမႃးၵေႃႈ ႁႃတီႈဝႃႈမၼ်းမီးၼၼ်ႉၼႃႇ ၵွပ်ႈပိူဝ်ႈ မၼ်းမႃးႁိူဝ်ႈႁိူင်းပိူင်းသႂ် မၼ်းမႃးပဵၼ်ရတၼ ၼႂ်းဝၢၼ်ႈၼႂ်းၶူင် ၼႂ်းဢိူင်ႇႁဝ်းလူး ၼႂ်းတီႈႁဝ်းလူး ပဵၼ်ၼႃႈပဵၼ်တႃၵူၼ်း ၼႂ်းဝၢၼ်ႈၼႂ်းၶူင်ႁဝ်းၼႃႇ။ မၼ်းၸႂ်ႈပဵၼ်ၼႃႈပဵၼ်တႃၽႂ်လူးၼႆႉ ပိူၼ်ႈတေဢမ်ႇႁူႉၸၵ်းၽႂ်လူး ပိူၼ်ႈႁူႉၸၵ်းႁဝ်းၵူၺ်း။ ဢၼ်ၼႆႉၵေႃႈ လီၸွႆႈပၼ်ဝႃႈပၼ်ႁႅင်းၵၼ်ယူႇ ယႃႇပေၵူဝ်။ မၢင်ပွၵ်ႈႁဝ်းၼင်ႈတေႃႇၽၢႆႇ ထိုင်မိူင်းလႅင်းၵေႃႈလႆႈလူး။ မိူၼ်ပေႃႈၶဝ်ၼႆႉ ပေႃးပွႆးတီႈမႃးၼႆႉ ဢၼ်တီႈႁဝ်းတေႁၼ်ဢႃႈ ပေႃးပွႆးၶိုၼ်ႈထၢတ်ႈမႃးၼႆႉ မၼ်းၵေႃႈ ၶဝ်ၼင်ႈၼႆႉ တေႃႇၽၢႆႇၵၼ်ထိုင်မိူင်းလႅင်းဢႃႈ။ ဢဝ် မၼ်းပဵၼ်ယင်ဢၼ်ၼၼ်ႉ ယင်းဢမ်ႇၶၢင်ႈသင်ၼၼ်ႉ။ ပေႃးမၼ်းၼင်ႈတြႃး 1 ၼႃႇရီ 2 ၼႃႇရီ မၼ်းပဵၼ်လႆႈမိူင်းၼႆႉ မၼ်းၶၢမ်ႈလႆႈၼႃႇ။ ပေႃးဝႃႈ ပေႃးၼင်ႈလႅၼ်ႈၽၢႆႇၵၼ်ၼႆႉ ထိုင်မိူင်းလႅင်းၵေႃႈ မၼ်းပဵၼ်သင်ဝႃႈ။ မိူၼ်မႄႈဢွၵ်ႇၶဝ်ၵေႃႈ ၼင်ႈတွႆႇၵၼ်ပီႇယႃႇလဝ်ႈတႄႉ ဢၼ်ၼၼ်ႉၵေႃႈ ထိုင်မိူင်းလႅင်းၵေႃႈ ၶဝ်ဢမ်ႇႁူႉၼၼ်ႉ။ သမ်ႉလႆႈယူႇၼေႃႈ ပေႃးတွႆႇၵိၼ်ပီႇယႃႇသမ်ႉၼႆႉ ပေႃးမႃးၼင်ႈတြႃး ဢမ်ႇႁႂ်ႈႁဵတ်းသင် ၶႂ်ႈၵိၼ်သင်ပိူၼ်ႈလဵင်ႉ ၶႂ်ႈၼွၼ်းၵေႃႈႁႂ်ႈၼွၼ်းလီလီ ၼွၼ်းႁႂ်ႈဢိမ်ႇဢိမ်ႇ ၶႂ်ႈၵိၼ်သင်ၵေႃႈ ပိူၼ်ႈႁဵတ်းပၼ်ၶႅမ်ႉၶႅမ်ႉ ႁဝ်းဢမ်ႇလူဝ်ႇမႆႈၸႂ် ဢမ်ႇလူဝ်ႇပႆၵႃႉပႆၶၢႆ ဢမ်ႇလူဝ်ႇသဵင်ႈငိုၼ်းသဵင်ႈတွင်း ဢမ်ႇလူဝ်ႇပႆသိုဝ်ႉၵိၼ်ၼႃႇၼေႃႈ။ ပိူဝ်ႈဝႃႈ ပေႃးႁဵတ်းလၢမ်းမႃးၼႆႉ မၼ်းသိုဝ်ႉဢမ်ႇလႆႈလူး။ ပေႃးပိူၼ်ႈၶၢႆၼႂ်းဝဵင်း 2,000 ၶဝ်ဢဝ်မႃးၶၢႆ 5,000 ၼၼ်ႉၼႃႇ။ ၼမ်ႉမႅတ်ႇမၼ်းၼႃႇၼေႃႈ။ ပဵၼ်ၸိူင်ႉၼႆၼႃႇ ႁဝ်းၵေႃႈယင်းပႆသိုဝ်ႉၵိၼ်ယူႇဢႃႈ။ ပိူၼ်ႈၶၢႆၼိူဝ်ႉၶၢႆပႃၼႂ်းဝဵင်း 2,000-3,000 တီႈၼႆႈမႃးၶၢႆ 5,000-6,000 ၼႃႇ။ ၵွပ်ႈပိူဝ်ႈၶႂ်ႈလႆႈၼမ်ႉမႅတ်ႇၼႃႇၼေႃႈ။ ပီမီးသွင်ပွၵ်ႈၵူၺ်းလူး။ ပေႃးၸိူင်ႉၼၼ် သမ်ႉႁဵတ်းလႆႈယူႇ ၵိၼ်လႆႈယူႇ တွႆႇၵၼ်လႆႈယူႇ ထိုင်မိူင်းလႅင်းၵေႃႈ ဢမ်ႇပဵၼ်သင် ၶၢင်ႈပွင်ၼႃႇ သမ်ႉပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း။ ဢၼ်ၼၼ်ႉၵေႃႈ သမ်ႉဝႃႈႁဵတ်းလႆႈယူႇၼေႃႈ။ ဢမ်ႇၸၢင်ႈဝႃႈ သွင်ၽႂ်သွင်မၼ်းၼေႃႈ ႁဝ်းၵေႃႈဢမ်ႇဝႃႈဢေႃႈ။ ဢၼ်ၼႆႉ ႁဝ်းဝႃႈပိူင်တႅၵ်ႇမၼ်း ပေႃးဢႃႇယုဢသၢၵ်ႈႁဝ်းၼမ်မႃးယဝ်ႉၵေႃႈ ႁဝ်းၵုမ်ႇၵႂႃႇတီႈမဝ် ၸဝ်ႈမၼ်းၼႆႉ တိၵ်းတိၵ်းၵေႃႈ မၼ်းတေတၢႆလွၵ်ႇတၢႆလၢႆပႆဢႃႈ။ မၼ်းတေသုမ်းဢႃႈ။ မၼ်းမီးၵႃႈမီးၶၼ်သင်ဢႃႈ။ ဢႃႇယုလၢႆမိူဝ်ႈၶၢဝ်းယၢမ်းႁဝ်းထိုင်မႃးယဝ်ႉ ဢႃႇယုဢသၢၵ်ႈႁဝ်းထိုင်မႃးယဝ်ႉၵေႃႈ ႁဝ်းၵေႃႈလူဝ်ႇၶဝ်ႈမႃးတၢင်းၼႆႉၵႄႈ။ ႁဝ်းတေပႆမူၼ်ႈပႆပျေႃႇ ပႆႁုၼ်ႈပႆၶူဝ်ၸွမ်းပိူၼ်ႈၵေႃႈ မၼ်းလီလူလီတူၺ်း မၼ်းလီဝူၺ်ႇလီႁၢင်ႈလီၸႃႉ။ ႁဝ်းပႆၼႄလုၵ်ႈၼႄလၢၼ်ႁဝ်း ပႆပျႃးၼႄလုၵ်ႈၼႄလၢၼ်ႁဝ်း။ တွၼ်ႈၼႆႉ ႁဝ်းသမ်ႉသင်ႇသွၼ်လုၵ်ႈလၢၼ်ႁဝ်းဝႃႈ မုၼ်းယႃႇပေပေႉပႆတေႃႇၽၢႆႇလူး၊ ယႃႇပေပေႉၵိၼ်လဝ်ႈလူးဢႃႈ။ ႁဝ်းသမ်ႉပႆႁဵတ်းၼႄလူး ၶဝ်တေမႃးထွမ်ႇ။ သေတီႈႁဝ်းပေႃးပဵၼ်ၵူၼ်းႁဵတ်းၼႄဢေႃႈၼႃႇ ယႃႇပေၵိၼ်လဝ်ႈၼႆ ႁဝ်းပႆဝႃႈၶဝ် သွၼ်ၶဝ် ႁဝ်းသမ်ႉတိုၵ်ႉၵိၼ်လဝ်ႈၼႃႇ ၸၢင်ႈႁဵတ်းၸိူင်ႉၼႃႇ။ ၶဝ်ၵေႃႈတေမႃးထွမ်ႇ ၶဝ်ၵေႃႈၵိၼ်ယူႇၵူၺ်း။ ႁဵတ်းပႆႁဵတ်းမႃး ဝၢင်းၵၼ်ၼႃႇ ထိုင်ပေႃႈထိုင်လုၵ်ႈ မုၼ်းယင်းၵိၼ် မုၼ်းမႃးလၢတ်ႈၵဝ်သင်ၼႆ ဝၢင်းႁူဝ်ၵၼ်ႁူမ်ႈမီးဢႃႈ။ ဢီႈမႄႈယင်းၵိၼ်ယူႇလူး ဢီႈမႄႈမႃးလၢတ်ႈသင်ဢႃႈ။ မိူဝ်ႈဢီႈမႄႈၼုမ်ႇ ဢီႈမႄႈယင်းၵိၼ်ယူႇၼႆ လုၵ်ႈႁဝ်းသမ်ႉတေလႃႇႁဝ်းၵမ်းၼႆႉ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းၵိၼ်ၼႄၶဝ်ၼၼ်ႉၼေႃႈ။ ၵူၺ်းၵႃႈ ပေႃးႁဝ်းႁဵတ်း ဢေႃႈ ဢီႈပေႃႈၵဝ်ၼႆႉ ပိူင်ႈတႄႉၼေႃႈ ပီၼႆႉၼႆႉ ၵူႈပွၵ်ႈတေၶဝ်ႈ ပေႃးလႆႈယိၼ်းသဵင်ၵွၵ်ႉၵႅၵ်ႉ ၵွၵ်ႉၵႅၵ်ႉၼႆႉ ပေႃးၶိုၼ်ႈထၢတ်ႇမႃးၼႆႉ ပႆယူႇတူၺ်းၽၢႆႇၼၼ်ႉၼႃႇ။ ပႆလဵၼ်ႈၽၢႆႇလဵၼ်ႈလွင်းၼၼ်ႉၼႃႇ။ ဢူၺ်း ၵူၺ်းၵႃႈ ပီၼႆႉတေဢမ်ႇႁၼ်ၼႆႉ ဢၼ်ၼႆႉ လုၵ်ႈလၢၼ်ႁဝ်းၵေႃႈ ၸူမ်းမႃး ၵမ်းၼႆႉ မီးသင်ၵေႃႈ ပိူၼ်ႈၶႂ်ႈႁႂ်ႈႁဝ်း တၢၼ်ႇတီႈပၼ်မိုၼ်ႇၵေႃႈ ပၼ်သႅၼ်ၼႃႇ၊ တၢၼ်ႇတီႈပၼ်သႅၼ်ၵေႃႈ ပၼ်လၢၼ်ႉၼႃႇ၊ ၵမ်းၼႆႉ ပိူၼ်ႈသေလၢႆဢဝ်။ ၵူၺ်းၵႃႈ ဝႆႉဢဝ်သိၼ်ယွၵ်ႇလုၵ်ႈၵၼ်ၼေႃႈ။ ပီၼႆႉ ႁဵတ်းဢဝ်လုၵ်ႈမၼ်းၼႃႇ၊ ပီတီႈမႃး ႁဵတ်းၸူႉၸူႉၼမ်မႃး ၵွႆးတေႃႇၵမ်းလဵဝ် ယႃႇပေႁဵတ်းၸိူင်ႉၼၼ်ၼႃႇ။ ပႅတ်ႉလုၵ်ႈပႅတ်ႉလၢၼ်ၼင်ႇၵဝ်ႇၼၼ်ႉ ဢမ်ႇလီႁဵတ်းၼင်ႇၵဝ်ႇၼေႃႈ။ ၵမ်းဝႃႈ ၵဝ်ၼင်ႈတြႃးၼႆႉ ၵဝ်ဢမ်ႇတေႃႇၽၢႆႇၼႆႉ မိူဝ်ႈပီၼႆႉၼႆႉ လုၵ်ႈၵဝ်သွင်ငိုၼ်းမႃးၼမ်ဢိတ်းၼိုင်ႈၼႆႉ ဢူႈပွၵ်ႈၼႆႉ သွင်မႃးဢိတ်းၵူၺ်း သွင်မႃး 4-5,000 ၵူၺ်း ပွၵ်ႈၼႆႉၼႆႉ သွင်မႃးပဵၼ် 4-5 မိုၼ်ႇၼၼ်ႉၼႆႉ မၼ်းလီႁႃႉတူဝ်ၼႆႉ ပေႃးမိူဝ်ႈၼႆႉ မီးငိုၼ်းၼမ်မႃး ၵဝ်တေဢဝ်မေးၼွႆႉၵေႃႉၼိုင်ႈၼႆႉ သုၵ်ႉသၵ်ႉဢႃႉၼေႃႈ ၵဝ်တေသိုဝ်ႉၵႃးပၼ် သိုဝ်ႉလွတ်ႈၶိူင်ႈ သိုဝ်ႉၶမ်းသဵၼ်ႈယႂ်ႇယႂ်ႇ ႁႂ်ႈပေႃႈလဵင်ႉ ၵဝ်တေဢဝ်မေးၼွႆႉထႅင်ႈၵေႃႉဢႃႉ ဢၼ်ၼႆႉမၼ်းလီၼေႃႈ ယႃႇပေႁဵတ်း ဢၼ်ယႂ်ႇယႂ်ႇမၼ်းတႄႉၵေႃႈ ႁဝ်းလူဝ်ႇလီၵေႃႈ ႁဝ်းလူဝ်ႇလီတေႃႇပႆၼၼ်ႉၼႃႇ ယႃႇပေလီပႅတ်ႈ လီပႅတ်ႈ လီပႅတ်ႈၼၼ်ႉၼႃႇၼေႃႈ။ ပဵၼ်မႄႈဢွၵ်ႇၵေႃႈလီ ပေႃႈဢွၵ်ႇၵေႃႈလီဢႃႉ ႁဝ်းလႆႈပဵၼ်တူဝ်ယၢင်ႇပၼ်လုၵ်ႈႁဝ်းဢႃႉ။ ဢမ်ႇၸႂ်ႈဝႃႈ ႁဝ်းသွၼ်လုၵ်ႈသွၼ်လၢၼ်ႁဝ်း ယႃႇပေႁဵတ်း ႁဝ်းသမ်ႉႁဵတ်းယူႇၵေႃႈ ၶဝ်ဢမ်ႇၸွမ်းႁဝ်းလူး ႁဵတ်းၸိူင်ႉၵေႃႈ ထိုင်တၢႆၵေႃႈ ၶဝ်ဢမ်ႇၸွမ်း။ ပေႃးပဵၼ်ၸိူင်ႉၼၼ်မႃး ၸူဝ်ႈလုၵ်ႈၸူဝ်ႈလၢၼ်ႁဝ်းမႃး တေပဵၼ်ၸိူင်ႉၼၼ်တိၵ်းတိၵ်း သိုပ်ႇယဝ်ႉသိုပ်ႇပဵၼ်ၸိူင်ႉၼၼ်တိၵ်းတိၵ်း ႁဝ်းႁဵတ်းၸိူင်ႉၼႆၸိူင်ႉၵေႃႈ လုၵ်ႈလၢၼ်ႁဝ်းၵေႃႈ ၸွမ်းႁဝ်းၼၼ်ႉၼႃႇ။ ႁဝ်းၸိူၵ်ႈတေႃႇၽၢႆႇၵေႃႈ လုၵ်ႈႁဝ်းတေတေႃႇၽၢႆႇၼႃႇ၊ ႁဝ်းၸိူၵ်ႈၵိၼ်လဝ်ႈၵိၼ်ယႃႈၵေႃႈ လုၵ်ႈႁဝ်းတေၵိၼ်လဝ်ႈၵိၼ်ယႃႈ။ ပေႃးႁဝ်းဢမ်ႇႁဵတ်းယဝ်ႉ ႁဝ်းဢမ်ႇၵိၼ်ယဝ်ႉၼႆၵေႃႈ တေႃႇပႆၵေႃႈ ၶဝ်တေဢမ်ႇႁတ်းၵိၼ်ဢႃႉ၊ မၼ်းတေၵွႆႈၵွႆႈႁၢႆပႆ။ ဢီႈသင်ၵေႃႈ မၼ်းမီးတီႈပေႃႈမႄႈႁဵတ်းၼႄ၊ ပေႃးပေႃႈမႄႈဢမ်ႇႁဵတ်းၼႄ လုၵ်ႈၵေႃႈ မၼ်းၵေႃႈၶႂ်ႈၵူဝ် မၼ်းၵေႃႈဢမ်ႇၶႂ်ႈႁဵတ်းဢႃႉ။ တၢၼ်ႇတေႁဵတ်းၼမ်ၵေႃႈ ႁဵတ်းၵႄႈပႆၼၼ်ႉၼႃႇ။ ဢၼ်ၼႆႉ တူဝ်ယၢင်ႇႁဝ်း ၶူးလုၵ်ႈၶူးလၢၼ်ၼႆႉ မၼ်းမီးတီႈတူဝ်ႁဝ်းဢွၼ်တၢင်း။ မၼ်းဢမ်ႇၸႂ်ႈဝႃႈ မီးတၢင်းၽိတ်းတီႈလုၵ်ႈႁဝ်း၊ ၵွပ်ႈပိူဝ်ႈႁဝ်းဢမ်ႇမေႃမႄႈၶဝ် ၵွပ်ႈပိူဝ်ႈႁဝ်းဢမ်ႇမေႃသွင်ၶဝ် ပႆႁၢမ်ႈပႆႁဵၼ်းၼၼ်ႉၼႃႇ၊ ၵွပ်ႈပိူဝ်ႈႁဝ်းႁၵ်ႉပွၼ်ႈတီႈပွၼ်ႈတၢင်းၼၼ်ႉ ၶႂ်ႈႁႂ်ႈယူႇၸွမ်းႁဝ်းတိၵ်းတိၵ်းၼၼ်ႉၼႃႇ။ ပေႃးယႂ်ႇမႃး ဢမ်ႇပႄႉတူဝ်ၼၼ်ႉၼႃႇ၊ ဢမ်ႇပႄႉတူဝ်မႃး ဢမ်ႇမီးငိုၼ်းမီးၶမ်းမႃးၵေႃႈ သမ်ႉလၵ်ႉႁဝ်းၶိုၼ်းၼၼ်ႉၼႃႇ၊ ၸူၼ်ႁဝ်းၶိုၼ်းၼၼ်ႉၼႃႇ၊ သမ်ႉမႆႈၸႂ်ႁဝ်းၶိုၼ်းၼၼ်ႉၼႃႇ။ ပေႃးတၢႆပႆ ၸူဝ်ႈပေႃႈၸူဝ်ႈၶဝ်မႃးၼႆၵေႃႈ သမ်ႉတေပဵၼ်ၸိူင်ႉၼၼ်တင်း ယူႇလႆႈဝၢၼ်ႈၶူင်ႁဝ်းၵေႃႈ မၼ်းၵေႃႈယွမ်းလူင်း ယွမ်းလူင်းတိၵ်းတိၵ်း မၼ်းတူဝ်တွၼ်းသီႇပွၵ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ လီၶဝ်ႈဢွၵ်ႇၶဝ်ႈၸႂ်ယူႇၼင်ႇၵဝ်ႇ။ ၼႆႉၵေႃႈ ပိူဝ်ႈမၼ်းပဵၼ်တြႃး တီႈဢၼ်ႁဝ်းလၢတ်ႈမႃးၼႆႉ မၼ်းပဵၼ်တြႃးၼေႃႈ၊ မၼ်းဢမ်ႇၸႂ်ႈဝႃႈ ပဵၼ်ၵႂၢမ်းလႃႈၵႂၢမ်းသွၼ်ၸႂ်ၼႆဝႃႇ။ ၵွပ်ႈပိူဝ်ႈ ၽူႈသင်ႇၽူႈသွၼ်ၼႆႉ မိူၼ်ပုတ်ႉထၸဝ်ႈဝႃႈ ၶူးဝႃးဢႃႇၸၢၼ်ၼႆႉ မၼ်းမိူၼ်ၶွၼ်ႈႁဵတ်းမေႃႈဝႃႇ။ ၶွၼ်ႈႁဵတ်းမေႃႈဝႃႇ။ မေႃႈဢၼ်ဝႃႈၼႆႉ ပေႃးဢမ်ႇလုၵ်ႉလိၼ်မၼ်းလီလီ ဢမ်ႇပေႃႉလီလီၼႆႉ မေႃႈမၼ်းလီဝႃႇ။ ပေႃးဝႃႈၽဝ်မႃး တႅၵ်ႇတိၵ်းတိၵ်းဝႃႇ။ ၶွၼ်ႈၼႆႉၵေႃႈ မိူၼ်ၵၼ်ဝႃႈ ပေႃးဢမ်ႇသွၼ်လီလီ ဢမ်ႇဝႃႈလီလီ ဢမ်ႇသင်ႇလီလီ ဢမ်ႇႁဵတ်းၼႄလီလီတႄႉ မၼ်းၵေႃႈၸၢင်ႈတႅၵ်ႇဝႃႇ။ ၶွၼ်ႈၼႆႉ ပေႃးဢမ်ႇသွၼ်လီလီၼႆႉ မေႃႈၼၼ်ႉၵေႃႈ ၵွပ်ႈပိူဝ်ႈ သြႃႇသုမႃးၼႆႉ ႁၵ်ႉလုၵ်ႈႁၵ်ႉလၢၼ် ႁၵ်ႉလုၵ်ႈၼွင်ႉတပႄးၼႆႉ ၵွပ်ႈပိူဝ်ႈႁၵ်ႉၸိူင်ႉတီႈတီႈဝႃႇ တီႈမိူၼ်ၼင်ႇမေႃႈၼၼ်ႉဝႃႇ။ ၼင်ႇႁိုဝ်မေႃႈမၼ်းတေပဵၼ်မေႃႈလီၼၼ်ႉၼႃႇ ၼင်ႇႁိုဝ်တေပဵၼ်ၶွၼ်ႈလီၼၼ်ႉ ၸိူင်ႉတီႈတီႈဢဝ်တီႈထႅင်ႈဝႃႇ ၼင်ႇႁိုဝ်မေႃႈမၼ်းတေၶႅမ်ႉၼၼ်ႉ မၼ်းၵေႃႈပဵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ မဵဝ်းၼႆႉတႄႉၵေႃႈ ပေႃးဢမ်ႇၸွမ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼၼ်ႉၼေႃႈ။ ၵူၺ်းၵႃႈ ႁဝ်းၵေႃႈလူဝ်ႇႁဵတ်းၼႄ ႁဝ်းၵေႃႈလူဝ်ႇလႆႈၸၢင်ႈတိုဝ်းၵမ်ၸွမ်းမႄး တူဝ်ႁဝ်းၵေႃႈၵတ်းယဵၼ် ပိူၼ်ႈၵေႃႈၵတ်းယဵၼ် လုၵ်ႈလၢၼ်ႁဝ်းၵေႃႈၵတ်းယဵၼ် တေႃႇပႆမႃး ဝၢၼ်ႈၶူင်ႁဝ်းၵေႃႈၵတ်းယဵၼ်။ ၶွၼ်ႈလီၼႆႉ ယူႇဝၢၼ်ႈလႂ်ၵေႃႈတုၵ်ႉၶ ယူႇႁိူၼ်းၵေႃႈတုၵ်ႉၶႁိူၼ်းဢႃႉ ယူႇၼႂ်းဝၢၼ်ႈၵေႃႈမႆႈၸႂ်ၽူႈၵႄႇဢႃႉ ပေႃးၶွၼ်ႈလီၼႆႉ ၸိတိယူႇၼႂ်းႁိူၼ်းႁဝ်း ပေႃးဢမ်ႇလီဢဝ်ၼႃႇ ၵမ်းၼႆႉ ပေႃးမႃးယူႇၼႂ်းဝၢၼ်ႈၼႆႉၵေႃႈ ၽူႈၵႄႇၵေႃႈ ႁူဝ်ၶႆႈဢႃႉ ႁူဝ်ၸဵပ်းဢႃႉ။ မၼ်းဢမ်ႇၸႂ်ႈဝႃႈ မၼ်းလီၼႂ်းဝၢၼ်ႈၼႂ်းၶူင်ႁဝ်း မၼ်းလီၼႂ်းႁိူၼ်းႁဝ်းဢၼ်လဵဝ် ဢမ်ႇၸႂ်ႈ။ ၼႂ်းဝၢၼ်ႈၼႂ်းၶူင်ႁဝ်းၵေႃႈ ဢမ်ႇလီဢႃႉ ပေႃးယူႇၼႂ်းဝၢၼ်ႈႁဝ်း။ ၶွၼ်ႈလီ ပေႃးမၼ်းယူႇၼႂ်းဢိူင်ႇႁဝ်းၼႆႉၵေႃႈ မၼ်းလီဢႃႉ မၼ်းႁဵတ်းႁႂ်ႈၵတ်းယဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပေႃးၶွၼ်ႈလီ ၶွၼ်ႈလၵ်ႉ ၶွၼ်ႈလိူတ်ႇ ၶွၼ်ႈၵိၼ်လဝ်ႈမဝ်းယႃႈၼႆႉ ၵမ်းဢၼ်ၼႆႉႁၢႆ ၵမ်းဢၼ်ၼၼ်ႉႁၢႆ ႁႂ်ႈမၼ်းၵတ်းယဵၼ်ၼၼ်ႉ ႁဝ်းတေပႆၼႆၵေႃႈ ဢမ်ႇၸၢင်ႈပႆ။ ႁဝ်းပႆပုၵ်ႇၽၵ်းဝႆႉ ယင်းႁၢႆလူး။ တေၸၢင်ႈႁဵတ်းၸိူင်ႉ ပိူဝ်ႈၶဝ်မီးၵိၼ်ဢဝ်ၼၼ်ႉၼေႃႈ။ ၶွၼ်ႈၼႆႉ ပေႃးမၼ်းလီ ၵိၼ်လဝ်ႈမဝ်းယႃႈၼႆႉ ဢီႈသင်ၵေႃႈ မၼ်းလၵ်ႉမူတ်းဢႃႉ။ ပေႃးၶၢႆလႆႈၵေႃႈ ပေႃးမၼ်းလႆႈၵိၼ်ၵေႃႈယဝ်ႉ။ ပေႃးပဵၼ်မဵဝ်းၼၼ်ႉၼႃႇ ပေႃးမၼ်းလီၼႆႉ ယူႇတီႈလႂ်ၵေႃႈ တုၵ်ႉၶ။ မၼ်းဢမ်ႇၸႂ်ႈဝႃႈ ယူႇၸမ်တူဝ်ႁဝ်း ယူႇၵႆတူဝ်ႁဝ်းၵေႃႈ မၼ်းသမ်ႉမႃးႁႃၸမ်တူဝ်ႁဝ်းၼင်ႇၵဝ်ႇ။ ပေႃးယူႇၼႂ်းဢိူင်ႇၵၼ်ၵေႃႈ တုၵ်ႉၶၼႂ်းဢိူင်ႇၼင်ႇၵဝ်ႇ၊ ယူႇၼႂ်းဝၢၼ်ႈၵေႃႈ တုၵ်ႉၶၼႂ်းဝၢၼ်ႈၼင်ႇၵဝ်ႇ။ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ မၼ်းလီၵူဝ်ၸိူင်ႉၼၼ်ၼေႃႈ။ ပေႃးၸိူင်ႉၼၼ်ၼႆႉ ပေႃးႁဝ်းဢမ်ႇၽိုၵ်းဢမ်ႇၸၢင်ႈတိုဝ်းပတိပတ်ႉဝႆႉၼႆႉ ႁဝ်းဢမ်ႇၸၢင်ႈတိုဝ်းၵမ်ဝႆႉၼႆႉၵေႃႈ မၼ်းတေပဵၼ်ၸိူင်ႉၼၼ်ၼႆႉၵေႃႈ ပေႃးၸိူင်ႉၼၼ် သိင်ႇတီႈလီသမ်ၶၼ်တီႈသုတ်း သိင်ႇတီႈဢယေးယႂ်ႇတီႈသုတ်းၼၼ်ႉၼႆႉၵေႃႈ ဢၼ်ႁဝ်းမႃးတိုဝ်းပတိပတ်ႉၵမ်ၽႃႇဝၼႃႇၵၼ်ၼႆႉ ဢၼ်ၼႆႉႁဝ်းတေလႆႈၽိုၵ်းဝႆႉ ဢႃႇယုဢသၢၵ်ႈႁဝ်းၵႄႇထဝ်ႈမႃးယဝ်ႉၼႆႉၵေႃႈ ႁဝ်းလူဝ်ႇႁဵတ်းဢၼ်ၼႆႉၵူၺ်း ပဵၼ်တီႈပိုင်ႈတီႈဢိင်ႁဝ်းလႆႈတႄႉ။ ဢီႈသင်ၵေႃႈ ဢမ်ႇၸၢင်ႈပိုင်ႈၸၢင်ႈဢိင် ႁႂ်ႈ သူၼ်ၼႃးငိုၼ်းၶမ်း ပီႈၼွင်ႉၸိူဝ်ႉၶိူဝ်း လုၵ်ႈလၢၼ်ႁဝ်းၼႆႉၵေႃႈ မၼ်းၸၢင်ႈပဵၼ်တီႈပိုင်ႈဢိင်လႆႈ။ ပေႃးႁဝ်းမီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼမ်မႃးၼႆႉ ပေႃးတၢႆမႃး လုၵ်ႈလၢၼ်ၼၼ်ႉ ၽိတ်းၵၼ် ႁႅမ်ၵၼ် ၶႃႈၵၼ် ပဵၼ်ၼႃႈမူႇၵၼ်ၼႃႇ။ မၼ်းၵေႃႈ ဢမ်ႇၸႂ်ႈဝႃႈ တီႈၵတ်းယဵၼ်ၼႃႇ ႁဝ်းႁႃမႃး ၵေႃႈဢမ်ႇယဝ်ႉႁိုဝ်ပွၵ်ႈ။ ၸင်ႇဝႃႈ ပေႃးယူႇပေႃးၵိၼ်ပႆ ႁဝ်းဢမ်ႇမီးၼီႈမီးသိၼ် ၵေႃႈယဝ်ႉဢႃႈ။ မၼ်းလူဝ်ႇႁၵ်ႉလူဝ်ႇပႅင်းၵၼ် မိူဝ်ႈယင်းတိုၵ်ႉပဵၼ်ၼႆႉ ပေႃးတၢႆပႆၼႆႉ ၵွႆႈပႆဢႁူဝ်သိၵမ်ၵၼ်ဝႃႈ။ ႁဝ်းႁၵ်ႉပေႃႈႁၵ်ႉမႄႈၵေႃႈ မိူၼ်ၵၼ်ၼႃႇ၊ ဢမ်ႇၸႂ်ႈဝႃႈ ႁဝ်းတၢႆပႆ ႁဝ်းၵွႆႈႁၵ်ႉ ဢမ်ႇၸႂ်ႈ။ ႁဝ်းလူဝ်ႇႁၵ်ႉ မိူဝ်ႈၶဝ်ယင်းတိုၵ်ႉပဵၼ်ယူႇ၊ မိူဝ်ႈၶဝ်ယင်းတိုၵ်ႉမီးယူႇၼႆႉ ႁဝ်းလူဝ်ႇလုမ်းလႃးတူၺ်းထိုင်ၶဝ်။ ပေႃးတၢႆမႃး ၵွႆႈၶုၵ်းၸႂ်လႆႈဝႃႈ ပေႃႈၵဝ်ၸိူၵ်ႈၵိၼ်ဢၼ်ၼႆႉ မႄႈၵဝ်ၸိူၵ်ႈၵိၼ်ဢၼ်ၼႆႉလူးၼႆ။ မၼ်းထုရသင်ဢႃႈ ၶဝ်တေလႆႈၵိၼ် လႆႈၵိၼ်ၵေႃႈဢမ်ႇႁူႉ။ မိူဝ်ႈၶဝ်ယင်းတိုၵ်ႉမီးတူဝ်မီးတူၼ်ယူႇၼႆႉ ႁဝ်းလူဝ်ႇလုမ်းလႃးဝႃႈ လူဝ်ႇၸွႆႈထိုင်ၵၼ်ၼႃႇ မိူဝ်ႈမၼ်းပႆႇၽၢတ်ႇၵၼ်ၼၼ်ႉ။ ဝၢႆးမႃးၽၢတ်ႇၵၼ်ပႆဢဝ်ၵေႃႈ ပၼ်သင်ၵၼ်ၵေႃႈ တေလႆႈၵိၼ် လႆႈၵိၼ်ၵေႃႈယင်းဢမ်ႇႁူႉ။ ဢၼ်ႁဝ်းႁဵတ်းပၼ်တႄႉတႄႉ ပီၼိုင်ႈပူၼ်ႉသၢမ်ပွၵ်ႈၼၼ်ႉ ၶဝ်ႈဝႃႈဢွၵ်ႇဝႃႈလႄႈ ႁွတ်ႈၼမ်ႉၼႆႉၼႃႇ။ ဢၼ်ႁဝ်းသမ်ႉၵိၼ်ဝၼ်းၼႆႉသၢမ်ပွၵ်ႈၼႃႇ မၼ်းပဵၼ်လီတုၵ်ႉၶႁိုဝ်ၼၼ်ႉ။ သင်ဝႃႈမၼ်းပႆႇၵိၼ်တႄႉၼႆႉ မၼ်းတေဢိုပ်းတႄႉဢိုပ်းၼႃႇၼၼ်ႉ ပီၼႆႉၵိၼ်သၢမ်ပွၵ်ႈၵူၺ်းလူး။ မၢင်ပွၵ်ႈ ပေႃးဢမ်ႇႁဵတ်းၸပ်းတီႈၸပ်းတၢင်းမၼ်းၼႆႉ သမ်ႉဢမ်ႇလႆႈၵိၼ်မႃး။ ပေႃးပႆလူပႆတၢၼ်းႁိုဝ်ၼႆၵေႃႈ ဢမ်ႇလႆႈၵိၼ်ၵေႃႈမီးဝႃႈ။ ဢမ်ႇလႆႈၵိၼ်ၸိူင်ႉႁိုဝ်ၼႆ ပေႃးႁႃတီႈလူတၢၼ်းပၼ်ၼၼ်ႉ ၸႃႉပဵၼ်ၽီပႂ်ႉၸွမ်းႁိမ်းႁွမ်းၼႃႇ ဢဝ်ၵိၼ်ပႅတ်ႈလႆႈဝႃႈ ၶဝ်ဢမ်ႇလႆႈၵိၼ်ပႅတ်ႈ ၸိူင်ႉၼႆၵေႃႈမီးဝႃႈ။ ပေႃးဢၵုသူဝ်ႇ ၵုသလ ဢၵုသူဝ်ႇမၼ်းမႃးႁႄႉႁပ်ႉတပ်ႉဝႆႉ ၵေႃႈၸင်ႇပဵၼ်ဝႃႈ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ႁဝ်းလႆႈမႃးတိုဝ်းပတိပတ်ႉၵမ်ၵၼ်ၼႆႉ ၵေႃႈႁႂ်ႈပေႃးၶဝ်ၶဝ်ႈၸႂ်ၼႆႉ မၼ်းပဵၼ်ၵႅဝ်ႈပဵၼ်သႅင် ပဵၼ်လွႆၵႅဝ်ႈလွႆသႅင်ၼႆၵေႃႈ ႁဝ်းၵေႃႈႁႂ်ႈလႆႈမိူၼ်ပိူၼ်ႈ။ ယႃႇပေႁႂ်ႈပိူၼ်ႈဢဝ်ပႆတိၵ်းတိၵ်းၼၼ်ႉၼႃႇၼေႃႈ။ ႁဝ်းၵေႃႈလူဝ်ႇမေႃႁိမ်ဢဝ်ၽွင်ႈ ၵွပ်ႈပိူဝ်ႈမၼ်းယူႇၸမ်ၸမ်ႁဝ်းလၢႆဝႃးၵၼ်လူး။ မၼ်းယူႇၸမ်ဝၢၼ်ႈၸမ်ၶူဝ်ႁဝ်းၼႆႉလၢႆဝႃးၵၼ်ၼႃႇ။ လုၵ်ႉတီႈဝၢၼ်ႈမႃးၵေႃႈ ၵမ်းၵေႃႈထိုင်ဢဝ်လူး။ ႁဝ်းၵေႃႈလူဝ်ႇၶတ်းၸႂ်ႁႂ်ႈမၼ်းဝႆးလိူဝ်ပိူၼ်ႈၼၼ်ႉၼႃႇၼေႃႈ။ ပိူၼ်ႈလုၵ်ႉဢၢၼ်ႇႁူဝ်လၵ်း ဢၢၼ်ႇႁူဝ်ပၢၵ်ႇလၵ်းမႃးၼႆႉ ပိူၼ်ႈယင်းမႃးထိုင်တီႈၼႆႈ ပိူၼ်ႈယင်းမႃးႁွတ်ႈတီႈၼႆႈ ၵွပ်ႈပိူဝ်ႈပိူၼ်ႈၶႂ်ႈလႆႈသႅင်ၼၼ်ႉၼႃႇၼေႃႈ။ ပိူၼ်ႈယင်းမႃးႁွတ်ႈ ဢၼ်ႁဝ်းယူႇၸမ်တၢၼ်ႇၼႆႉၵေႃႈ ႁဝ်းၵေႃႈလူဝ်ႇၶတ်းၸႂ်ႁၢင်ႈၽႂ်ႁၢင်ႈမၼ်း။ ၵွပ်ႈပိူဝ်ႈၵၢၼ်တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းၸႂ်ႈဝႃႈပဵၼ်ၵၢၼ်ၽႂ်ၼႆႉ ပဵၼ်ၵၢၼ်ႁဝ်းၵူႈၵေႃႉ ၵၢၼ်ပုၼ်ႈတႃႇတူဝ်ၽႂ်ၸႂ်မၼ်း။ ႁဝ်းၵေႃႈလူဝ်ႇၶဝ်ႈဢူၵ်းၶဝ်ႈၸႂ် ႁႂ်ႈႁဝ်းတူၺ်းၼႂ်းတူဝ် မၼ်းၸဵပ်းၵွၼ်ႇၶိုၼ်ႈမႂ်ႇၵႅၼ်ႇမႃးၼႆၵေႃႈ ႁဝ်းၵေႃႈလူဝ်ႇဝၢင်းႁႂ်ႈပဵၼ်ဢၼတ်ႉတႃႇလႆႈၼၼ်ႉၼႃႇ။ ႁဝ်းလူဝ်ႇလႆႈၽိုၵ်းဝႆႉ ႁဝ်းၵေႃႈတေဢမ်ႇပေႃးလူဝ်ႇလႆႈမီးတီႈပိုင်ႈၵႃႈႁိုဝ် လူဝ်ႇလႆႈမႆႈၸႂ်လုၵ်ႈၸႂ်လၢၼ် လူဝ်ႇႁႂ်ႈၽႂ်မႃးလုမ်းလႃးတူၺ်းထိုင်ႁဝ်းတီႈၵႃႈႁိုဝ်။ ပေႃးထိုင်ဝၼ်းၼိုင်ႈ ၸဝ်ႈၸဝ်ႈမႃး မီးၽႂ်တူၺ်းမႃးတႄႉ ႁဝ်းၵေႃႈၵႃႈလႆႈဢဝ်ထမ်းပိုင်ႈ ဢဝ်ထမ်းပဵၼ်တီႈပိုင်ႈ။ ၸင်ႇဝႃႈ ဢၼ်ႁဝ်းမႃးၽိုၵ်းမိူဝ်ႈလဵဝ်ၼႆႉ မၼ်းၸႂ်ႈဝႃႈတေႁၢႆလၢႆပႆၼႆႉ။ ပေႃးႁဝ်းၽိုၵ်းဝႆႉမိူဝ်ႈလဵဝ်ၼႆႉ ဝၼ်းၼႃႈထႃႈပၢႆမႃး ႁဝ်းတေလႆႈၸႂ်ႉ ဢဝ်ပႆၸႂ်ႉပဵၼ်ၸီးဝိတ်ႉပရၸမ်ဝၼ်းၵေႃႈလႆႈ။ ၵၢၼ်တီႈႁဝ်းၽိုၵ်းမိူဝ်ႈလဵဝ်ၼႆႉ ပေႃးႁဝ်းမေႃဝူၼ်ႉဝၢင်းပဵၼ်ဢၼတ်ႉတႃႇၼႆႉ ပေႃးၸိူင်ႉၼၼ် ႁဝ်းမႃးယၢၵ်ႈတူၺ်းၼႂ်းတူဝ်ၼႆႉၵေႃႈ ပေႃးၸႂ်ၶွင်ႁဝ်း ဢၼတ်ႉတႃႇ ၸႂ်တီႈမၼ်းၽုင်ႉပိဝ်ပႆတၢင်းလင်တၢင်းၼႃႈၼႆႉ ႁၼ်ယူႇဢမ်ႇၽိၸႃႇရၼႃႇ ၽိၸႃႇရၼႃႇယူႇဢမ်ႇႁၼ်ၼႆၵေႃႈ ဢေႃႈ မိူၼ်ၶွၼ်ႈမွတ်ႇၵၼ်ယူႇၼႆႉ မၼ်းၸႂ်ၵဝ် ဢၼတ်ႉတၸႂ်ၼႆၵေႃႈ တၢင်းၼႃႈလႄႈသင် ဝူၼ်ႉလေႃးလႄးသုၼ်သၢၼ်ၵၼ်လႄႈသင်ၼႆၵေႃႈ ဢေႃႈ ၸႂ်ၼႆႉ တီႈတႄႉ မၼ်းၸႂ်ၶွင်ၵဝ်လူးၼႆႉ မၼ်းပဵၼ်ဢၼတ်ႉတႃႇၼႆႉၼႃႇ။ ဢၼ်ၸဵပ်း ဢၼ်ၵွၼ်ႇ ဢၼ်ၶိုၼ်ႈမိူၺ်ႇၵႅၼ်ႇယူႇတီႈၼႆႈ မိူဝ်ႈလဵဝ်ၼႆႉ ၶႂ်ႈမၼ်းႁၢႆၵေႃႈဢမ်ႇႁၢႆ ၶႂ်ႈမၼ်းမႃးၵေႃႈဢမ်ႇမႃး။ ဢေႃႈ ၼႆႉၵေႃႈ ဢမ်ႇဝႃႈလႆႈလူး ဢမ်ႇပိုင်ႈလႆႈလူး ၸဵပ်းၸဵပ်းၼႆႉၵေႃႈ မၼ်းၸႂ်ၵဝ်လူး ဢၼတ်ႉတႃႇ။ တုၵ်ႉၶ ပေႃးၵိူတ်ႇၶိုၼ်ႈပဵၼ်မႃးၵေႃႈ ယႃႇပေၵူဝ်၊ သုၶ ပေႃးၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇ ပေႃးမႃးၼႆႉၵေႃႈ ယႃႇပေၶၢၼ်ႉ။ ၸင်ႇဝႃႈ ထမ်းမီးၵေႃႈ ႁၼ် ႁၼ်တုၵ်ႉၶ၊ ထမ်းၸႂ်ၵေႃႈ ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးၵေႃႈ ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း တီႈဢၼ်ႁဝ်းႁၼ်လႄႈသင် ၽိၸႃႇရၼႃႇလႄႈသင် ႁႂ်ႈမၼ်းပေႃးၽဵင်ႇပဵင်းၵၼ်ပႆ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇပႆ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတႃႇလႆႈၼႆႉ။